ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆး လႄႈ ၽူႈႁၵ်ႉၸိူဝ်ႉၶိူဝ်းႁဝ်း လႄႈ ၽူႈႁပ်ႉ သိုၵ်းႁၢၼ်ႁဝ်း ဢၼ်ယူႇၼႂ်းမိူင်း လႄႈ ဢၼ်ယူႇၼႂ်းၼႃႈတီႈၵူႈတီႈတီႈ။ မိူဝ်ႈၼႆႉ လႆႈမႃးဢွၵ်ႇလၢႆးၵၢၼ် မီးႁၵ်ႉၽွမ်ႉၸွႆႈ မီးႁၵ်ႉၽွမ်ႉၸွႆႈ ၵဵဝ်ႇၵပ်းလွင်ႈႁဝ်းဢွၵ်ႇၶၢဝ်းတၢင်းမႃး ၵႂႃႇၼေႇပျီႇတေႃႇ ၵႂႃႇယၢင်ႇၵုင်ႇၼႆလႄႈ ၶိုၼ်ႈမႃး လႆႈၵႂႃႇႁဵတ်းၵၢၼ်ဢီႈသင်ၽွင်ႈၼႆ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်း ၽူႈႁၵ်ႉၸိူဝ်ႉၶိူဝ်းႁဝ်း သိုၵ်းႁၢၼ်ႁဝ်း ဢၼ်ယူႇတၢင်းၼႃႈသိုၵ်းၸိူဝ်းၼၼ်ႉ ႁႂ်ႈလႆႈႁူႉ ႁႂ်ႈလႆႈငိၼ်း ႁႂ်ႈလႆႈႁူႉၸွမ်း ႁႂ်ႈလႆႈဝူၼ်ႉ။ ၵၢၼ်ဢဝ်ၶၢဝ်းတၢင်းၼေႇပျီႇတေႃႇၵမ်းၼႆႉၼႆႉ ယိူင်းဢၢၼ်းသုင်သုတ်းတႄႉဝႃႈ ၽူႈဢွၼ်ႁူဝ်ၸၼ်ႉသုင် 10 တေႃႇ 10 ႁႂ်ႈလႆႈႁူပ်ႉဢုပ်ႇဢူဝ်းၵၼ် ႁႃတၢင်းဢွၵ်ႇၵၢၼ်မိူင်း ဢၼ်မၼ်းတၼ်ဝႆႉယူႇၼၼ်ႉ။ မိူဝ်ႈတေၵႂႃႇၼႆႉ လႆႈပွႆႇၽူႈတၢင်တူဝ် ၵႂႃႇငီႉဢွၼ်တၢင်း ဝႃႈ 10 တေႃႇ 10 တေၼင်ႈဢုပ်ႇဢူဝ်းၵၼ် တေႃႇၼႃႈၵၼ် ဢလုတ်ႉတပေႃးၼႆႉ လွင်ႈလွတ်ႈလႅဝ်း လႄႈၵေႃႈ တင်း PPST ႁဝ်းၶႃႈ ဢုပ်ႇဢူဝ်းၵၼ် ပၢင်ၵုမ်ၵၼ် တီႈၵဵင်းမႆႇ ယဝ်ႉ တူၵ်းလူင်းတႃႇတေၵႂႃႇ ဝၼ်းထီႉ 13 ႁဝ်းၶႃႈ ဢွၵ်ႇၶၢဝ်းတၢင်း 14 ထိုင်ၼေႇပျီႇတေႃႇ 15 ၵေႃႈ မီးပၢင်ၵုမ် ပၢင်ႁူပ်ႉထူပ်းၵၼ်။ တီႈပၢင်ႁူပ်ႉထူပ်းၵၼ်ၼႆႉ မိၼ်းဢွင်ႇလႅင်ႇ မႃးပၼ်မိင်ႈၶုၼ်းယဝ်ႉၵေႃႈ ဢွၵ်ႇၵႂႃႇ။ ၸႂ်ႈဝႃႈမႃးဢုပ်ႇဢႃႉ။ မိူဝ်ႈတႄႇၸႃႉမၼ်းတႄႉ ဝႃႈပိူဝ်ႈပၼ်မိင်ႈၶုၼ်းယဝ်ႉ လိုဝ်ႈႁိုဝ် တေဢုပ်ႇၵၼ်။ ပၼ်မိင်ႈၶုၼ်းယဝ်ႉၵေႃႈ လိုဝ်ႈ မိင်ႈၶုၼ်းၼႆႉ ဢွင်ႇသၢၼ်းသူႉၵျီႇပၼ်ယဝ်ႉ မိၼ်းဢွင်ႇလႅင်ႇပၼ်။ ပေႃးမိၼ်းဢွင်ႇလႅင်ႇပၼ်ယဝ်ႉ ႁူဝ်ပဝ်ႈမူႇတူးပၼ်။ ႁူဝ်ပဝ်ႈမူႇတူးၼႆႉ တၢင်ၼႂ်းၸုမ်းႁဝ်း 10 ၸုမ်းသေလႄႈပၼ်။ ပေႃးပၼ်ယဝ်ႉၵေႃႈ ႁဝ်းလႆႈလိုဝ်ႈႁိုဝ်။ ပေႃးလိုဝ်ႈႁိုဝ်ၼႆ မိၼ်းဢွင်ႇလႅင်ႇတင်း KNU ၶဝ်ၵေႃႈဢုပ်ႇၵၼ်ႁင်းၵူၺ်း။ ၼႂ်းႁဝ်း 10 ၸုမ်းၼႆႉ ဢမ်ႇလႆႈၶဝ်ႈဢုပ်ႇၸွမ်း။ တီႈၵႃႈၼႆႉၼႆႉ မိူၼ်တင်းဝႃႈမႃးၸႅၵ်ႇ ႁဵတ်းႁႂ်ႈတႅၵ်ႇယႅၵ်ႈ။ ၵႂႃႇဢုပ်ႇၵၼ်ၼၼ်ႉ ၵႂႃႇဢုပ်ႇဢီႈသင် ႁဝ်းၵေႃႈဢမ်ႇႁူႉ။ ဢၼ်မႃးလၢတ်ႈၼႄၼႆႉ ၵူၼ်းမႃးလၢတ်ႈၼႄ လၢတ်ႈၼႄတင်းမူတ်းၼႃႇ မူတ်းႁဝ်းၵေႃႈ ႁဝ်းၵေႃႈဢမ်ႇႁူႉ။ ဢၼ်ၼႆႉၵေႃႈ မီးပၼ်ႁႃဝႆႉ။ ပေႃးဢုပ်ႇယဝ်ႉၸိူင်ႉၼႆ မိၼ်းဢွင်ႇလႅင်ႇၵေႃႈ ဢွၵ်ႇမိူဝ်းႁေ ပေႃးမိၼ်းဢွင်ႇလႅင်ႇဢွၵ်ႇမိူဝ်းၵေႃႈ ၶႃႈၵေႃႈဝႃႈ ပေႃးၸိူင်ႉၼၼ်ၼႆ 10 ဘွၵ်ႇ 10 ၼႆႉ မၼ်းပဵၼ်ဢဝ်ၼႆ ၶႃႈၵေႃႈလႆႈဢွၵ်ႇမိူဝ်းၵႂႃႇ တီႈႁူင်းႁႅမ်း။ ဝၼ်းၼၼ်ႉၼႆႉ ၵေႃႈၶၢမ်ႈမႃးၶိုၼ်း။ ပေႃးထႅင်ႈဝၼ်းၼိုင်ႈၵမ်းၼႆႉႁႃႉ ဢွင်ႇသၢၼ်းသူႉၵျီႇ သမ်ႉတုၵ်းယွၼ်းႁႂ်ႈမႃးၶိုၼ်း သမ်ႉတေလဵင်ႉၶဝ်ႈဝၼ်းဢုပ်ႇဢူဝ်းၵၼ် ႁူပ်ႉထူပ်းၵၼ်။ ၵဝ်ၶႃႈၵေႃႈ လႆႈၵႂႃႇၶိုၼ်း ၶိုၼ်းထႅင်ႈဝၼ်းထီႉသွင် ဝၼ်းထီႉ 16။ ဝၼ်းထီႉ 16 ၼႆႉၵေႃႈ ဢုပ်ႇၼႆႉ မၼ်းၵဵဝ်ႇၵပ်းလႆႈသင်ၼႆ ၵၢၼ်မိူင်းႁဝ်း တၼ်ဝႆႉၼၼ်ႉၼႆႉ မၼ်းၵဵဝ်ႇၵပ်းလွင်ႈ မႃးၶွႆႈထွတ်ႈယႃႉ ဢၼ်ၼၼ်ႉၼႆႉ တေဢမ်ႇလႆႈၽၢတ်ႇဢွၵ်ႇၼႆႉ ႁႂ်ႈပၼ်ၵတိဝႆႉ ဢၼ်ၼၼ်ႉဢၼ်ၼိုင်ႈ။ သမ်ႉထႅင်ႈဢၼ်ႁၢမ်ႈ တၶူးတီးတေႃး တပ်ႉမတေႃႇ ဢၼ်ဝႃႈၼႆႉ မိူင်းၼိုင်ႈလုၵ်ႈၼႆႉ တပ်ႉသိုၵ်းၼိုင်ႈဢၼ်ၼႆႉ လွင်ႈမႃးၶွႆႈထွတ်ႈယႃႉၼၼ်ႉ ႁဝ်း 10 ၸုမ်းၵေႃႈ ဢမ်ႇယွမ်းႁပ်ႉ။ ၵူၺ်းမၢင်ၸုမ်းတႄႉၵေႃႈ ၶႂ်ႈယွမ်းႁပ်ႉဢေႃႈ။ မၢင်ၸုမ်းၼႆႉ ၶႂ်ႈယွမ်းႁပ်ႉ။ ၵူၺ်းႁဝ်းၶႃႈ တူၵ်းလူင်းၵၼ်တီႈၵဵင်းမႆႇၼႆႉ ၵႂႃႇယဝ်ႉဝႃႈ ႁဝ်းယႃႇပေဢွၼ်ၵၼ်ႁပ်ႉ။ သင်ဝႃႈ ၸုမ်းၼိုင်ႈႁပ်ႉ ၸုမ်းၼိုင်ႈဢမ်ႇႁပ်ႉၼႆ ၵႂႃႇထဵင်ၵၼ်တီႈၼေႇပျီႇတေႃႇ ပေႃးၼႆၼႆႉ ၵဝ်ၶႃႈတေဢမ်ႇၵႂႃႇၼႆ ၵဝ်ၶႃႈတိုၼ်းလၢတ်ႈဝႆႉ ၼႂ်းပၢင်ၵုမ် PPST တီႈၵဵင်းမႆႇၵမ်းလဵဝ်။ ၵေႃႈလႆႈၸႂ်ၵၼ်ဝႃႈ ႁဝ်းၵေႃႈဢုပ်ႇဢူဝ်းယူႇ ၵူၺ်းၵႃႈႁဝ်းတေဢမ်ႇႁပ်ႉ တူၵ်းလူင်းၵၼ်ၵႂႃႇၸိူင်ႉၼၼ် လႆႈၸႂ်ၵၼ်ၸိူင်ႉၼၼ် လႄႈၵဝ်ၶႃႈၵႂႃႇ။ ပေႃးၵႂႃႇႁွတ်ႈၵၼ်ၼၼ်ႉၵေႃႈ ၸွမ်းၼင်ႇ PPST ႁဝ်းတႄႉၵေႃႈ လႆႈတေလႆႈဝႃႈ ၸွမ်းၶေႃႈယိူင်းဢၢၼ်း ဢၼ်ႁဝ်းတူၵ်းလူင်းၵၼ်ဝႆႉယူႇ၊ ဢမ်ႇႁပ်ႉၵေႃႈ ဢမ်ႇႁပ်ႉတင်းမူတ်း။ ၵဵဝ်ႇၵပ်းလွင်ႈ ပႆႇၶွႆႈထွတ်ႇယႃႉၼႆႉ တေဢမ်ႇလႆႈၽၢတ်ႇဢွၵ်ႇၵၼ်မႃးၼႆႉ ဢၼ်ၼႆႉၶႃႈ ပီႈၼွင်ႉၵူၼ်းမိူင်းႁဝ်းၶဝ် ပီႈၼွင်ႉၵူႈၸၢဝ်းၶိူဝ်းႁဝ်းၶဝ် ႁဝ်းၶႃႈတေလႆႈဝူၼ်ႉ။ ၵွပ်ႈပိူဝ်ႈဢၼ်ၼႆႉ မၼ်းပဵၼ်ၵၢၼ်မိူင်း။ ႁဵတ်းသင်လႄႈ ၵဝ်ၶႃႈဢမ်ႇႁပ်ႉဢႃႈၼႆ ၵဝ်ၶႃႈၼႆႉ ဢမ်ႇတၢင်တူဝ်လႆႈ ၵူၼ်းမိူင်းတႆးပတ်းပိုၼ်ႉ။ ၵွပ်ႈပိူဝ်ႈၵဝ်ၶႃႈ ဢမ်ႇလႆႈႁူႉၵၢင်ၸႂ် ၵူၼ်းမိူင်းတႆးပတ်းပိုၼ်ႉ။ ၵဝ်ၶႃႈတႅပ်းတတ်းလႆႈၼႆႉ ပဵၼ်တႃႇၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၼႆႉၵူၺ်း။ ပေႃးတႃႇၵၢၼ်မိူင်းၼႆၼၼ်ႉ ၵဝ်ၶႃႈဢမ်ႇၸၢင်ႈတႅပ်းတတ်း။ ၵွပ်ႈပိူဝ်ႈၼႂ်းလိၵ်ႈႁူမ်ႈမၢႆပၢင်လူင်ႁဝ်းၼၼ်ႉ သမ်ႉၼႂ်းမၢႆမီႈဢုပတေႇ 1947 ၼၼ်ႉသမ်ႉ မိူင်းတႆးမီးသုၼ်ႇၽၢတ်ႇဢွၵ်ႇ ဢၼ်ဝႃႈၼၼ်ႉ မၼ်းပႃးဝႆႉ။ ၵွပ်ႈမၼ်းပႃးဝႆႉၸိူင်ႉၼၼ်ၼၼ်ႉလႄႈ ၵမ်းၼႆႉ သမ်ႉ တပ်ႉမတေႃႇသမ်ႉဝႃႈ ႁႂ်ႈပၼ်ဢႃႇမၶၢမ်ႇ တေဢမ်ႇလႆႈၽၢတ်ႇဢွၵ်ႇ။ ပေႃးၸိူင်ႉၼႆၼႆႉ မၼ်းပဵၼ်ၵၢၼ်မိူင်းဢႃႈ၊ ၵဝ်ၶႃႈဢမ်ႇၸၢင်ႈတႅပ်းတတ်း။ ႁဝ်းၶႃႈၵေႃႈလၢတ်ႈဝႃႈ ႁဝ်းဢမ်ႇၸၢင်ႈတႅပ်းတတ်းလူးၼႃႈ၊ ႁဝ်း 10 ၸုမ်းၵူၺ်းၵေႃႈ ႁဝ်းဢမ်ႇတႅပ်းတတ်းလႆႈ လွင်ႈၼႆႉ။ ၵွပ်ႈပိူဝ်ႈသင်ဢႃႈ ႁဝ်းဢမ်ႇတႅပ်းတတ်းလႆႈၼႆ ၼိုင်ႈၼႆႉ ဢၼ်ၵႂႃႇႁူပ်ႉထူပ်းၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်းၼၼ်ႉၵေႃႈ တပ်ႉမတေႃႇၸွမ်းပိၵ်ႉဝႆႉ ၸွမ်းႁၢမ်ႈဝႆႉ။ တႃႇတေႁဵတ်း ND ၼႆၵေႃႈ ND ႁဝ်းႁႂ်ႈႁဵတ်းၵႅပ်ႈၵႅပ်ႈဢေႃႈ။ ၶႃႈသမ်ႉဝူၼ်ႉဝႃႈ တႃႇႁူပ်ႉထူပ်းၵူၼ်းမိူင်းလႄႈ ND ၼႃႇ မၼ်းလူဝ်ႇႁဵတ်းၵႂၢင်ႈၵႂၢင်ႈၶၢင်ၶၢင် ၵွပ်ႈပိူဝ်ႈမၼ်းပဵၼ်ၵၢၼ်မိူင်း။ ၵၢၼ်မိူင်းၼႆႉ ပေႃးဝႃႈႁဝ်းဢမ်ႇဢုပ်ႇၵူၼ်းမိူင်း လူင်ႉလူင်ႉလႅင်းလႅင်း ပေႃးၼႆ ႁဝ်းဢုပ်ႇဢူဝ်းၵၢၼ်မိူင်းၵၼ်ၵႂႃႇ တႃႇတေသၢင်ႈဝၢၼ်ႈမိူင်းၵႂႃႇတၢင်းၼႃႈၼၼ်ႉ မၼ်းတေဢမ်ႇမၼ်ႈၵိုမ်း။ ႁဝ်းႁဵတ်းဢဝ်ၽိဝ်ၽိူၼ်မၼ်းၵူၺ်း ဢမ်ႇလႆႈ။ ၶဝ်သမ်ႉဝႃႈ တမ်ႈ RCSS ၼႆႉ ဢမ်ႇတၢင်တူဝ်ၵူၼ်းမိူင်း ယဝ်ႉၵေႃႈ လႆႈႁဵတ်းတႃႇၼႂ်းပိုၼ်ႉထီႈၼၼ်ႉၵူၺ်း။ ၸႂ်ႈယဝ်ႉဝႃႈ ႁဝ်းၶႃႈဢမ်ႇတၢင်တူဝ်ၵူၼ်းမိူင်း။ ၵွပ်ႈပိူဝ်ႈၼင်ႇႁိုဝ် ပေႃးတေၸၢင်ႈလႆႈႁူႉၵၢင်ၸႂ်ၵူၼ်းမိူင်းဢႃႈ မၼ်းလူဝ်ႇပၼ်ဢၶႂၢင်ႉႁဝ်း ႁဵတ်းၵႂၢင်ႈၵႂၢင်ႈၶၢင်ၶၢင်ၼၼ်ႉၼႃႇ။ ၼႆႉၵဝ်ၶႃႈလၢတ်ႈပၼ်ၶဝ် ႁႂ်ႈလႆႈၵၢင်ၸႂ်ၵူၼ်းမိူင်းဢႃႈ။ ဢၼ်ၼၼ်ႉၼႃႇ မၼ်းတၢင်တူဝ်တင်းမိူင်း။ ၵွပ်ႈပိူဝ်ႈ RCSS ၼႆႉ ႁဝ်းၶႃႈႁဵတ်းပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းဢႃႈ၊ ဢမ်ႇၸႂ်ႈဝႃႈ ၼႃႈတီႈလႂ်တွၼ်ႈလႂ်ၼၼ်ႉၵူၺ်း ဢမ်ႇၸႂ်ႈ၊ ပုၼ်ႈတႃႇၼႂ်းမိူင်းတႆးပတ်းပိုၼ်ႉ ပုၼ်ႈတႃႇၸိူဝ်ႉၶိူဝ်းတႆးၵူၺ်း ဢမ်ႇၸႂ်ႈ၊ ပုၼ်ႈတႃႇၵူႈၸၢဝ်းၶိူဝ်းၼႂ်းၸိုင်ႈတႆး။ ပေႃးႁဝ်းၶႃႈလႆႈတီႇမူဝ်ႇၶရေႇသီႇ ၾႅတ်ႇတရႄႇၵႂႃႇၼႆၵေႃႈ မၼ်းပႃးၵူႈၶိူဝ်းၶိူဝ်းၼႂ်းမိူင်းတႆး တႃႇၵူၼ်းမိူင်းတႆးတင်းသဵင်ႈ။ ၵမ်းၼႆႉႁမ်ႉ ပေႃးႁဝ်းၶႃႈမႃးတူၺ်း ငဝ်းလၢႆးမိူဝ်ႈလဵဝ်ၼႆႉ တပ်ႉမတေႃႇၵေႃႈ ဢမ်ႇယွမ်းႁပ်ႉ တေလႆႈပၼ်ဢႃႇမၶၢမ်ႇၼၼ်ႉ။ ဢၼ်ၼႆႉပဵၼ်ၵႂၢမ်းထၢမ်တႃႇၵူၼ်းမိူင်းတႆးႁဝ်းၶႃႈ။ ၶႃႈႁဝ်းၶႂ်ႈလၢတ်ႈၽၢၼ်ႇလၢႆးၵၢၼ်ဢၼ်ၼႆႉ ပီႈၼွင်ႉၵူၼ်းမိူင်းႁဝ်းၶဝ် ႁႂ်ႈၶွမ်းမႅၼ်ႉမႃး တေၽၢတ်ႇဢွၵ်ႇႁႃႉ ဢမ်ႇၽၢတ်ႇဢွၵ်ႇ ဢၼ်ၼႆႉၵေႃႈ ၶႂ်ႈႁၼ်ၶွမ်းမႅၼ်ႉ ၼႂ်းပီႈၼွင်ႉၵူၼ်းမိူင်းတႆးႁဝ်း ဢၼ်ထွမ်ႇငိၼ်း ဢမ်ႇဝႃႈၸၢဝ်းၶိူဝ်း ဢမ်ႇဝႃႈၼၼ် ၵူၼ်းၶိူဝ်းတႆး ဢၼ်ယူႇၼႂ်းမိူင်းတႆး ဢၼ်ယူႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ဢၼ်ယူႇတၢင်းၼွၵ်ႈမိူင်းၶဝ် တႆးပူၼ်ႉပၢင်ႇလၢႆႇၶဝ် ဢၼ်ၼႆႉၼႆႉ မၼ်းၵဵဝ်ႇၵပ်းလွင်ႈ ၽၢတ်ႇဢွၵ်ႇ ဢမ်ႇၽၢတ်ႇဢွၵ်ႇၼၼ်ႉ ၵဝ်ၶႃႈတေဝႃႈ ပေႃးၸိူင်ႉၼႆ ႁဝ်းလူဝ်ႇဝႆႉ ပုင်းမႄး တွတ်ႈၶႅပ်းၵၢင်ၸႂ်ဝႆႉဢႃႈ။ မိူင်းတႆး တေၽၢတ်ႇဢွၵ်ႇႁႃႉ ဢမ်ႇၽၢတ်ႇဢွၵ်ႇ ၼႆႉ ၵဝ်ၶႃႈဝူၼ်ႉဝၼ်းမိူဝ်ႈၼႆႉ တႃႇတေလႆႈၵၢင်ၸႂ်ၵူၼ်းမိူင်းတႆး ပေႃးဝႃႈၶဝ်ယင်းၶႂ်ႈသႂ်ႇ ၵဵဝ်ႇၵပ်းလွင်ႈ မႃးၶွႆႈထွတ်ႈယႃႉၼၼ်ႉၼေႃႈ တိၵ်းတိၵ်း ပေႃးၼႆ ႁဝ်းၶႃႈလူဝ်ႇႁဵတ်းပုင်းမႄးၵႂႃႇယဝ်ႉၼႆ။ ဢၼ်ၼႆႉၵေႃႈ ပဵၼ်ပၢႆးဝူၼ်ႉသုၼ်ႇတူဝ်ၵဝ်ၶႃႈၵေႃႉလဵဝ်။ ဢၼ်ၼၼ်ႉ မၼ်းထုၵ်ႇႁိုဝ်ဢမ်ႇထုၵ်ႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်ဝူၼ်ႉ။ ၵူၺ်းၵႃႈ ပေႃးမႃးတူၺ်း ၸၢဝ်းၶိူဝ်းႁဝ်းတႄႉ မိူၼ်ၼင်ႇ ပီႈၼွင်ႉပဢူဝ်း ပီႈၼွင်ႉတဢၢင်း ပီႈၼွင်ႉဝႃႉ ဢၼ်ၼၼ်ႉသမ်ႉ ဢိင်ၼိူဝ်ငဝ်းလၢႆးၶဝ် ဢမ်ႇၶႂ်ႈလႆႈပီႇၼႄႇ ၶဝ်ၶႂ်ႈယွၼ်းပီႇၼႄႇ။ ဢၼ်ၼၼ်ႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်း ႁဝ်းၶႃႈလူဝ်ႇလႆႈဝူၼ်ႉ။ ၵွပ်ႈဝႃႈ မိူင်းတႆးၼႆႉ ႁဝ်းၶႃႈဢုပ်ႉပိူင်ႇလူၺ်ႈၾႅတ်ႇတရႄႇ။ တင်ႈမိူဝ်ႈပၢၼ်ၸဝ်ႈၾႃႉၶဝ်ၼၼ်ႉၵေႃႈ ဢုပ်ႉပိူင်ႇလူၺ်ႈၾႅတ်ႇတရႄႇမိူၼ်ၵၼ်။ ၾႅတ်ႇတရႄႇ ဢၼ်ဝႃႈၼၼ်ႉ ၾႅတ်ႇတရႄႇ တၢင်ႇမိူင်းတႆး ဢၼ်ၵဝ်ၶႃႈဝူၼ်ႉမႃးတႄႉ သုၼ်ဢုပ်ႉပိူင်ႇႁင်းၶေႃ ဢၼ်ပီႈၼွင်ႉဝႃႉလႆႈဝႆႉ ဢၼ်တႅမ်ႈဝႆႉၼႂ်းဢုပတေႇ 2008 ၼၼ်ႉၵေႃႈ ဢၼ်ၼႆႉၵေႃႈ ၶႃႈႁၼ်လီ။ ဢုပ်ႉပိူင်ႇတဢၢင်း ဢၼ်ၼႆႉၵေႃႈ ပၼ်ဝႆႉၼမ်ႉသၼ်ႇ ဝၢၼ်ႈတူင်ႈ ဢၼ်ၼႆႉၵေႃႈ ၶႃႈႁၼ်လီ။ လွင်ႈဢုပ်ႉပိူင်ႇႁင်းၶေႃၼႆႉ ပီႈၼွင်ႉပဢူဝ်း ပၼ်ဝႆႉၼႂ်းသီႇသႅင်ႇ ထုင်ႉပူင်း ဢၼ်ၼၼ်ႉၵေႃႈ မၼ်းၵေႃႈလီ။ ၵူၺ်းၵႃႈ မၼ်းလူဝ်ႇလႆႈယူႇႁူမ်ႈၵၼ်တင်းမိူင်းတႆး ဢမ်ႇၸႂ်ႈဝႃႈ ၽၢတ်ႇမိူင်းတႆး။ သင်ဝႃႈတေၽၢတ်ႇဢွၵ်ႇမိူင်းတႆးၼႆ ဢၼ်ၼႆႉ ၵဝ်ၶႃႈတႄႉ ဢမ်ႇႁၼ်လီ။ ဢၼ်ၼႆႉပဵၼ်ပျႃႉသၼႃႇတီႈယႂ်ႇ။ ၵွပ်ႈၼၼ် ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶဝ် လူဝ်ႇလႆႈဝူၼ်ႉ လွင်ႈၽၢတ်ႇဢွၵ်ႇ ဢမ်ႇၽၢတ်ႇဢွၵ်ႇၵၼ်မႃးၼႆႉ။ ပီႈၼွင်ႉၸၢဝ်းၶိူဝ်းမိူင်းတႆးႁဝ်း မိူၼ်ၼင်ႇ တဢၢင်း ဝႃႉၶဝ် ပဢူဝ်းၶဝ် တေၽၢတ်ႇဢွၵ်ႇမိူင်းတႆးၼၼ်ႉ လီႁၼ်လီဝႃႈ ဢမ်ႇႁၼ်လီ ဢၼ်ၼႆႉၵေႃႈ ၶွမ်းမႅၼ်ႉမႃး ၶႂ်ႈႁူႉၵၢင်ၸႂ် ပီႈၼွင်ႉၵူၼ်းမိူင်းႁဝ်း။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉတႄႉတႄႉၶႃႈ။ မၼ်းပဵၼ်ပုၼ်ႈတႃႇဢၼႃႇၵၢတ်ႈ ၵၢၼ်မိူင်းမိူဝ်းၼႃႈ ပၢၵ်ႇပီႁဵင်ပီ။ ၶဝ်ၶႃႈႁဝ်းဝူၼ်ႉၼႆႉ ဢမ်ႇၸႂ်ႈဝူၼ်ႉဢဝ်တႃႇ 10 ပီ 20 ပီ ၶၢဝ်းတၢင်းၼႃႈၵူၺ်း၊ ၼပ်ႉပဵၼ်ပၢၵ်ႇပီႁဵင်ပီ ၶၢဝ်းတၢင်းၼႃႈၼႆႉ ႁႂ်ႈပဵၼ်ပိုၼ်းဝႆႉ။ ႁဝ်းၶႃႈတေသၢင်ႈပိုၼ်းမႂ်ႇၼႆႉ ပေႃးႁဝ်းၶႃႈဢမ်ႇဝူၼ်ႉလီလီ ဢမ်ႇဝူၼ်ႉႁႂ်ႈမၼ်းၸွတ်ႇၸေးၼႆႉ ဢမ်ႇလႆႈၶႃႈ။ ၵွပ်ႈၼႆလႄႈ ပၼ်ႁႃဢၼ်ၼႆႉ မၼ်းပဵၼ်ပၼ်ႁႃယႂ်ႇ။ သင်ဝႃႈ ဢမ်ႇလူဝ်ႇသႂ်ႇ ဢမ်ႇၶွႆႈထွႆႈယႃႉ ပေႃးၼႆ မူႇၵၢၼ်မိူင်း ၾႅတ်ႇတရႄႇ တီႇမူဝ်ႇၶရေႇသီႇၼၼ်ႉ ႁဝ်းၶႃႈဢုပ်ႇၵၼ်ဢူဝ်းၵၼ်ၵႂႃႇလႆႈ။ ဢမ်ႇတင်ႈလူဝ်ႇမႃးသႂ်ႇမၼ်းယဝ်ႉ၊ ဢမ်ႇတင်ႈလူဝ်ႇတူၵ်းမၼ်းယဝ်ႉ။ ဝၼ်းမိူဝ်ႈၼႆႉ မိူင်းတႆးမီးသုၼ်ႇတႃႇတေၽၢတ်ႇဢွၵ်ႇၼႆသေတႃႉၵေႃႈ ဢၼ်ႁဝ်းၶႃႈၵႂႃႇဢုပ်ႇဢူဝ်းၸိူဝ်းၼႆႉ ႁဝ်းၶႃႈဢမ်ႇလႆႈၵႂႃႇတူၵ်းယွၼ်းတႃႇတေၽၢတ်ႇဢွၵ်ႇ။ ႁဝ်းၶႃႈၵႂႃႇဢုပ်ႇဢူဝ်း ပုၼ်ႈတႃႇႁႂ်ႈလႆႈမႃးၾႅတ်ႇတရႄႇ သုၼ်ႇတႅပ်းတတ်းႁင်းၶေႃ ႁႂ်ႈလႆႈယူႇႁူမ်ႈၵၼ်တင်းမိူင်းႁူမ်ႈတုမ် ၵတ်းၵတ်းယဵၼ်ယဵၼ် မူၼ်ႈမူၼ်ႈသိူဝ်းသိူဝ်း။ ဢၼ်ၼႆႉ ဢၼ်ႁဝ်းၶႃႈၶႂ်ႈပဵၼ် ဢၼ်ၶႃႈႁဝ်းၶႂ်ႈပဵၼ်ၵေႃႈ ပဵၼ်ဢၼ်ၼႆႉၼႆ။ ၵမ်းၼႆႉ တပ်ႉသိုၵ်းၵၼ်မႃးသႂ်ႇဢၼ်ၼႆႉၼႆႉ ဢၼ်ၼႆႉၶႃႈ ႁဝ်းၶႃႈတေလႆႈဝူၼ်ႉဢႃႈ။ သင်ဝႃႈ တပ်ႉသိုၵ်းၶဝ်ဢမ်ႇယွၼ်းထွၼ် ဢႃႇၵျႅၼ်ႇတႃႇဢၼ်ၼႆႉ ပေႃးၼႆ တႃႇႁဝ်းၶႃႈတေဢုပ်ႇဢူဝ်းၵၼ်ၵႂႃႇတၢင်းၼႃႈၼၼ်ႉၵေႃႈ မီးတၢင်းယၢပ်ႇၽိုတ်ႇဢႃႈ ဢမ်ႇၸၢင်ႈဢုပ်ႇဢီႈသင်ၶႃႈ။ ၵွပ်ႈပိူဝ်ႈမူႇၵၢၼ်မိူင်းၼႆႉ မၼ်းပႆႇဢွၵ်ႇလႆႈသင်ၶႃႈလူး ပေႃးဢမ်ႇႁပ်ႉလႆႈဢၼ်ၼႆႉ။ သင်ဝႃႈ မႃးၶွႆႈထွႆႈယႃႉၼႆ ႁပ်ႉဝႆႉၼႆသေတႃႉၵေႃႈ ၾႅတ်ႇတရႄႇမူႇဢၼ်တေမႃးၼၼ်ႉ သုၼ်ႇတႅပ်းတတ်းႁင်းၶေႃၼၼ်ႉၼႃႇ တေလႆႈပုင်ႇၸၢမ်ႇၸိူင်ႉႁိုဝ် ႁဝ်းၵေႃႈယင်းပႆႇႁူႉထႅင်ႈၵွၼ်ႇ။ ဢၼ်ၼႆႉၶႃႈ ဢၼ်ဢုပ်ႇယၢပ်ႇ မၼ်းဢုပ်ႇယၢပ်ႇ။ ၵွပ်ႈၼႆၼၼ်ႉလႄႈ ၼင်ႇဝႃႈ ဢၼ်ၼႆႉ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် ဢွၼ်ၵၼ်ဝူၼ်ႉ။ သမ်ႉၶႂ်ႈၽၢၵ်ႇထိုင် ပေႃးဝၼ်းထီႉ 26 ၼႆႉ တေမီးပၢင်ပွႆး ၶူပ်ႇရွပ်ႈ 30 ပီ ၶွင်ပႃႇတီႇႁူဝ်သိူဝ် SNLD ဢၼ်ၼၼ်ႉၵေႃႈ တႅၼ်းၽွင်းၶဝ်ၵူႈၸဝ်ႈၸဝ်ႈၵေႃႈ လီဢုပ်ႇဢူဝ်းၵၼ် ဢဝ်ႁူဝ်ၶေႃႈလွင်ႈၽၢတ်ႇဢွၵ်ႇ ၽၢတ်ႇဢွၵ်ႇၼႆႉ ဢုပ်ႇဢူဝ်းၵၼ်။ ပႃႇတီႇသိူဝ်ၽိူၵ်ႇ SNDP ၵေႃႈ တေႃႈၼၼ်ႉ၊ ပႃႇတီႇၼႂ်းၸၢဝ်းၶိူဝ်း ၼႂ်းဢၼ်ၸိူဝ်းယူႇၼႂ်းမိူင်းတႆးၼႆႉၵေႃႈၼၼ်ႉ ၶေႃႈၼႆႉၼႆႉ ႁဝ်းၶႃႈလီဢွၼ်ၵၼ်ဝူၼ်ႉၶႃႈ။ လုၵ်ႉတီႈၶေႃႈၼႆႉႁေလႄႈ ၽၢႆႇတပ်ႉမတေႃႇၶဝ် သမ်ႉၸၢင်ႈ ယႃႉၸႅၵ်ႇႁႂ်ႈၸၢဝ်းၶိူဝ်းၼႂ်းမိူင်းတႆးႁဝ်း ႁၼ်ၽိတ်းၵၼ်၊ ဢဝ်မၼ်းမူၶူဝ်းၼိူဝ်ႉမူ ဢဝ်မၼ်းပႃၶူဝ်းၼိူဝ်ႉပႃၶႃႈ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈႁႃ ပီႈၼွင်ႉပဢူဝ်း PNLO တၢင်ႇၶိုၼ်းဝႃႈ ႁဝ်းဢမ်ႇၽၢတ်ႇဢွၵ်ႇ၊ ဢၼ်ၼႆႉ ၶဝ်တၢင်ႇၶိုၼ်းၶႃႈ။ ပေႃးၸိူင်ႉၼႆ မၢၼ်ႈၸၢင်ႈယွင်ႈ ယုၵ်ႉယွင်ႈၸုမ်းပဢူဝ်းၼၼ်ႉႁေ ႁဵတ်းႁႂ်ႈတႆးတင်းပဢူဝ်း တိုၵ်းၵၼ်ၶိုၼ်ႈမႃး ၽိတ်းၵၼ်ၶိုၼ်ႈမႃးထႅင်ႈၶႃႈၼႆႉ။ ဢၼ်ၼႆႉ ႁဝ်းၶႃႈလႆႈထုၵ်ႇလႆႈပဵၼ်ယိူဝ်ႇပိူၼ်ႈမႃးထႅင်ႈ၊ ပေႃးၼႆ တေလႆႈၶႃႈၽၼ်းၵၼ်ထႅင်ႈၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းႁဝ်း လူဝ်ႇလႆႈဝူၼ်ႉတႄႉတႄႉၶႃႈ။ မိူၼ်ၼင်ႇပီႈၼွင်ႉတဢၢင်း လႆႈသုၼ်ႇဢုပ်ႉပိူင်ႇႁင်းၶေႃၼႆႉ သမ်ႉၶႂ်ႈလႆႈပီၼႆႉ မၼ်းပဵၼ်ပၼ်ႁႃၵၼ် ဝၼ်းမိူဝ်ႈၼႆႉၵေႃႈ ဢၼ်တိုၵ်းၵၼ် ဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ၼႆႉၶႃႈယဝ်ႉ။ ၸိူင်ႉၼႆၵေႃႈ ပီႈၼွင်ႉတဢၢင်းႁဝ်း လူဝ်ႇလႆႈဝူၼ်ႉၶႃႈ။ မိူင်းတႆးလႄႈတင်းတဢၢင်းပလွင် ႁဝ်းၶႃႈယူႇႁူမ်ႈၸွမ်းၵၼ်မႃးၼႆႉ ပီယၢဝ်းၶၢဝ်းႁိုင်ၶႃႈ။ ႁဝ်းၶႃႈဢမ်ႇမီးပၼ်ႁႃသင်ၵၼ်။ ပေႃးၸိူင်ႉၼႆ လႆႈဝႃႈ ၽၢႆႇၼိုင်ႈယွင်ႈဝႆႉ ႁဵတ်းႁႂ်ႈတႆးတင်းတဢၢင်းၽိတ်းၵၼ် တိုၵ်းၵၼ်။ တၢႆမႃးၵေႃႈ ၼမ်ဢႃႈၶႃႈ။ ၶၢဝ်းတၢင်းတိုၵ်းၵၼ် 2-3 ပီၼႆႉၵေႃႈ ဢမ်ႇၸႂ်ႈငၢႆႈၶႃႈၼႃႇ။ ပီႈၼွင်ႉတဢၢင်းၵေႃႈတၢႆ၊ ပီႈၼွင်ႉတႆးၵေႃႈတၢႆ၊ ၵဝ်ႁၼ်ၽိတ်း မႂ်းၵေႃႈႁၼ်ၽိတ်း ၵဝ်ႁႂ်ႈၶႃႈတၢႆ၊ ပၢႆးမၢၵ်ႈမီးၵေႃႈတူၵ်း။ မိူၼ်ၼင်ႇ ပီႈၼွင်ႉတဢၢင်းႁဝ်း ႁဵတ်းသူၼ်ၼဵင်ႈ ၼဵင်ႈၵေႃႈဢမ်ႇလႆႈပိတ်း ၼဵင်ႈၵေႃႈဢမ်ႇလႆႈၶၢႆ။ ပေႃးႁဵတ်းၸိူင်ႉၼႆၵႂႃႇၼႆ ႁဵတ်းႁႂ်ႈၸိူဝ်ႉၶိူဝ်းတဢၢင်းလႄႈတႆးၼႆႉ ၸင်းၵၼ်ၶိုၼ်းတိၵ်းတိၵ်းဢႃႈ။ ၵဝ်ဢမ်ႇယုမ်ႇမႂ်း မႂ်းဢမ်ႇယုမ်ႇၵဝ်။ ပေႃးၸိူင်ႉၼႆ ပၢင်တိုၵ်းၼႆႉ မၼ်းတေၵိူတ်ႇၶိုၼ်ႈတိၵ်းတိၵ်း။ မၼ်းဢမ်ႇၸႂ်ႈပၢင်တိုၵ်းၵွင်ႈၵၢင်ဝႆႉ ပၢင်တိုၵ်းၵူၼ်းမိူင်းတေႃႇၵူၼ်းမိူင်းၵေႃႈ တေၵိူတ်ႇၶိုၼ်ႈဢႃႈ။ မိူၼ်ၼင်ႇ တီႈၵႂႃႇၼၢင်းမေႃၶွမ်ႇၼႆႉ မၼ်းပဵၼ် ႁၼ်ၽိတ်းတႆးတေႃႇတႆးဢဝ်လႄႈၼႃႇ။ ၸႃႉၵႂႃႇၸိူင်ႉၼႆ မၼ်းတေလႆႈထုၵ်ႇပိူၼ်ႈ ဢဝ်ၼိူဝ်ႉမူ ၶူဝ်းၼိူဝ်ႉမူ မၼ်းပႃၶူဝ်းၼိူဝ်ႉပႃၼႆႉ ႁဵတ်းႁႂ်ႈၸၢဝ်းၶိူဝ်းႁဝ်းတိုၵ်းၵၼ်။ ၽၢႆႇထႅင်ႈၽၢႆႇၼႆႉ မၢၼ်ႈၶဝ်ၼႆႉ ၸုၵ်းပႂ်ႉတူၺ်းႁေ တူပ်းမိုဝ်းပၼ်ၵူၺ်း။ ပေႃးထိုင်သုမ်းမႃးၼႆႉ ပဵၼ်ၽႂ်ဢႃႈ ႁဝ်းၶႃႈသုမ်းၼင်ႇၵၼ်။ ပီႈၼွင်ႉဝႃႉၵေႃႈၼၼ် ပီႈၼွင်ႉဝႃႉတင်းႁဝ်း တိုၵ်းၵၼ်မႃး ပၢၼ် MT ႁၼ်ဢဝ်တီႈလွႆလၢင်း။ ၵမ်းလိုၼ်းသုတ်းမႃးၼႆႉ ၽႂ်ၵေႃႈဢမ်ႇလႆႈၽႂ် တၢႆ တႆးတၢႆ ဝႃႉတၢႆ။ ၵွပ်ႈၸိူင်ႉၼႆၼႆႉ ၵႃႈၼႆႉၼႆႉ ႁႂ်ႈပဵၼ်တွၼ်ႈသွၼ်ႁဝ်းၶႃႈ။ ႁဝ်းၶႃႈလီလႆႈဢုပ်ႇဢူဝ်းၵၼ်၊ ႁဝ်းၶႃႈလီႁႃတၢင်း ၶဝ်ႈႁႃၵၼ်၊ ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇၸၢင်ႈလႆႈပဵၼ်ယိူဝ်ႇပိူၼ်ႈၵႂႃႇ ထႅင်ႈၶၢဝ်းတၢင်းၼႃႈၼၼ်ႉ။ ဢၼ်ၼႆႉ ဢယေးယႂ်ႇ။ ၵွပ်ႈၼႆၼႃႇဝႃႈ လွင်ႈၽၢတ်ႇဢွၵ်ႇ ဢမ်ႇၽၢတ်ႇဢွၵ်ႇ လွင်ႈပီႈၼွင်ႉၸၢဝ်းၶိူဝ်းႁဝ်း ၶႂ်ႈလႆႈပီႇၼေႇ သမ်ႉထုၵ်ႇမၢၼ်ႈပၼ်သုၼ်ႇလႆႈ ယွင်ႈႁေ သမ်ႉမႃးတဵၵ်းတႆး။ ပေႃးၸိူင်ႉၼႆ ႁဝ်းၶႃႈၼႆႉ ပွႆးတိုၵ်းၼႂ်းမိူင်းၼႆႉ မၼ်းတေယႂ်ႇၶိုၼ်ႈတိၵ်းတိၵ်း။ ပိူဝ်ႈႁဝ်းၶႃႈဢမ်ႇမေႃမူၼ်ႉမႄး ပွႆးတိုၵ်းၼႂ်းမိူင်းႁဝ်းၶႃႈ တေယႂ်ႇၶိုၼ်ႈ ယႂ်ႇၶိုၼ်ႈတိၵ်းတိၵ်း တေႃႇထိုင်ၶႃႈလၢင်ႉၽဝ်ႇၽၼ်းၵၼ်ၵေႃႈ ပဵၼ်လႆႈၶႃႈ။ ပိူဝ်ႈႁဝ်းၶႃႈဢမ်ႇမေႃဝူၼ်ႉဢၼ်ၼႆႉ ဢၼ်ၼႆႉၶႃႈ လီၼၵ်းၸႂ်တႄႉတႄႉၶႃႈ။ ပီႈၼွင်ႉၵူၼ်းမိူင်းႁဝ်းၶဝ် ထုၵ်ႇဢွၼ်ၵၼ်ဝူၼ်ႉၼမ်ၼမ် ဝူၼ်ႉလိုၵ်ႉလိုၵ်ႉ။ ၵမ်းၼႆႉ ႁမ်ႉ တၶုတိတေႃး တပ်ႉမတေႃႇ ဢၼ်ဝႃႈၼၼ်ႉ မိူင်းၼိုင်ႈလုၵ်ႈ တေလႆႈမီးတပ်ႉသိုၵ်းၵၼ်ၼိုင်ႈဢၼ်။ ပေႃးႁဝ်းၶႃႈမႃးတူၺ်း မူႇဢယႃႉၼႆႉၵေႃႈ ဝႃႈၸႃႉ မၼ်းထုၵ်ႇလႆႈပဵၼ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ႁႂ်ႈၵႂႃႇႁပ်ႉၶၢမ်ႇ တပ်ႉမတေႃႇ ဢၼ်ပဵၼ်ယူႇမိူဝ်ႈလဵဝ်ၼႆႉတႄႉ မၼ်းတေဢမ်ႇႁပ်ႉၶၢမ်ႇလႆႈၶႃႈ။ ၵွပ်ႈပိူဝ်ႈၼႂ်း NCA ၼၼ်ႉ မၼ်းတႅမ်ႈဝႆႉဝႃႈ ႁႂ်ႈပဵၼ် တီႇမူဝ်ႇၶရေႇသီႇ ၾႅတ်ႇတရႄႇ ၼၼ်ႉၼႃႇ။ တပ်ႉၼၼ်ႉၼႃႇ တေလႆႈမီးၶူင်းသၢင်ႈမၼ်း၊ ၵၢၼ်မိူင်းၵေႃႈ တေလႆႈမီးၶူင်းသၢင်ႈမၼ်း။ ႁဵတ်းသင်ၼႆ NCA ၼၼ်ႉ တႃႇတေမီးမၢႆမီႈၸိုင်ႈမိူင်း။ မိူဝ်ႈလဵဝ်ၼႆႉ မၢႆမီႈၸိုင်ႈမိူင်း 2008 ၼၼ်ႉ ဢမ်ႇပႆႇပဵၼ်တီႇမူဝ်ႇၶရေႇသီႇ။ ၵွပ်ႈပိူဝ်ႈသင်ၼႆ ၼႂ်းလုတ်ႉတေႃႇၼၼ်ႉ တိုၵ်ႉမီးယူႇ တပ်ႉသိုၵ်းတိုၵ်ႉယူႇ 25%။ မိူဝ်ႈလဵဝ် ဢွင်ႇသၢၼ်းသူႉၵျီႇ လႆႈဢႃႇၼႃႇၶိုၼ်ႈမႃးယဝ်ႉၵေႃႈ မၼ်းဢမ်ႇၸၢင်ႈႁဵတ်းသင်ၶႃႈ။ ၵွပ်ႈပိူဝ်ႈသင်ဢႃႈ တပ်ႉသိုၵ်းၵႂႃႇၶႂၢင်ဝႆႉၵူႈတီႈၵူႈတီႈ။ မိူၼ်ၼင်ႇ ပီႇထီႇယေးၵေႃႈ မၼ်းယူႇၼႂ်းတပ်ႉသိုၵ်း၊ ယေးၸိူဝ်းၼႆႉ ယူႇၼႂ်းတပ်ႉသိုၵ်း။ ပေႃးၼႆ လူင်ပွင်ၸိုင်ႈ ဢမ်ႇၸၢင်ႈႁဵတ်းသင်ၶႃႈ။ ၵွပ်ႈၸိူင်ႉၼႆ ၼင်ႇဝႃႈ မုၵ်ႉၸုမ်းႁဝ်းၵေႃႈလီ ၼႂ်းၸုမ်း EAO ႁဝ်းၶႃႈတင်းသဵင်ႈ ၸိူဝ်းဢၼ်လူင်းလၢႆးမိုဝ်းၵေႃႈလီ ဢမ်ႇလူင်းၵေႃႈလီ ၶႂ်ႈမႄး 2008 ၶႃႈ။ ပေႃးၶႃႈပႆႇမႄး 2008 ပေႃးၼႆ မၼ်းၸၢင်ႈ တႃႇတေမူၼ်ႉမႄးၶူင်းသၢင်ႈၵၢၼ်မိူင်း ဝၼ်းတႃႇမူၼ်ႉမႄးၶူင်းသၢင်ႈ တပ်ႉမတေႃႇၼၼ်ႉၵေႃႈ ႁဝ်းၶႃႈဢမ်ႇၸၢင်ႈမႄး။ ၵူၺ်းၵႃႈ ၽၢႆႇတပ်ႉမတေႃႇတႄႉ ဝႃႈၸိူင်ႉ ၶဝ်ဝႃႈၼႆႉ EAO ၼႆႉ ၼိုင်ႈ ႁႂ်ႈဝၢင်းၶိူင်ႈ တင်ႈပႃႇတီႇၵၢၼ်မိူင်း ဢၼ်ၼႆႉ ၸွင်ႇပီႈၼွင်ႉၵူၼ်းမိူင်းႁၼ်လီ။ သွင် ႁႂ်ႈႁဵတ်းပျီႇတူႉၸိတ်ႉ ဢမ်ႇၼၼ် BGF ယူႇၽၢႆႇတႂ်ႈတပ်ႉမတေႃႇ ဢၼ်ၼႆႉၶႃႈလူး ပီႈၼွင်ႉၵူၼ်းမိူင်း ၸွင်ႇတေပဵၼ်လႆႈၶႃႈႁိုဝ်၊ ပီႈၼွင်ႉၸၢဝ်းၶိူဝ်း ၸွင်ႇတေပဵၼ်လႆႈၶႃႈႁိုဝ်၊ ၸွင်ႇတေႁပ်ႉလႆႈၶႃႈႁိုဝ်။ ဢၼ်ၼႆႉၵေႃႈ ပဵၼ်ၶႂၢမ်းထၢမ်ၶႃႈ။ ၼႂ်းၶွမ်းမႅၼ်ႉမႃးၶႃႈ ၵဝ်ၶႃႈႁဝ်းၶႂ်ႈပဵၼ်ၼႆႉ တပ်ႉၼႆႉ ႁႂ်ႈပဵၼ်တပ်ႉၾႅတ်ႇတရႄႇ ၼႂ်းတၢင်းႁၼ်သုၼ်ႇတူဝ်ၵဝ်ၶႃႈ ႁႂ်ႈပဵၼ်တပ်ႉၾႅတ်ႇတရႄႇ။ တပ်ႉၾႅတ်ႇတရႄႇ ဢၼ်ဝႃႈၼၼ်ႉ ၶူင်းသၢင်ႈယႂ်ႇယႂ်ႇမၼ်းၼႆႉ ဢယေးယႂ်ႇၼႆႉ မီးႁႃႈဢၼ်။ ႁႃႈဢၼ်ၼႆႉ ယၢင်ႇၼႆ ၼိုင်ႈ တေလႆႈမီးတပ်ႉငဝ်ႈငုၼ်း တပ်ႉၾႅတ်ႇတရႄႇ တပ်ႉငဝ်ႈငုၼ်း ပႃးဝႆႉၵူႈၸႄႈဝဵင်း ၶဝ်ႈပႃး တႄႉၼႃႇ ထႅင်ႈဢၼ်ၼိုင်ႈ။ တပ်ႉၸႄႈမိူင်း တေလႆႈမီးၶႃႈ၊ တပ်ႉၸႄႈမိူင်းလႄႈ ၸႄႈမိူင်းၼၼ်ႉ တေလႆႈမီးၶႃႈ၊ တေလႆႈမီးဢဵၼ်ႁႅင်း မွၵ်ႈၵႃႈႁိုဝ် တႅပ်းတတ်းဝႆႉပၼ်။ မိူဝ်ႈမီးၵၢၼ်သိုၵ်းၼႆႉ တပ်ႉၸႄႈမိူင်းၼႆႉ လူဝ်ႇလႆႈထွမ်ႇႁူဝ်ပဝ်ႈၸႄႈမိူင်း။ တပ်ႉၾႅတ်ႇတရႄႇၼၼ်ႉ ယူႇၸႄႈမိူင်းလႂ်ၵႃႈႁိုဝ်ၼၼ်ႉၼႆႉ တေလႆႈဢုပ်ႇၵၼ်ႁႂ်ႈတႅပ်းတတ်းဝႆႉ။ သၢမ် ယေးၵေႃႈ တေလႆႈပဵၼ်ယေးၸႄႈမိူင်းလႂ်ၸႄႈမိူင်းၼၼ်ႉ၊ ၼႂ်းယေးၸႄႈမိူင်းလႂ်ၸႄႈမိူင်းၼၼ်ႉ။ သီႇမႃးၼႆႉ ပေႃးဝႃႈမီးၽေးၼွၵ်ႈမိူင်းၶဝ်ႈမႃးတိုၵ်း ပေႃးၼႆ တီႈၼႆႈၼႆႉ တပ်ႉၸႄႈမိူင်းၸိူဝ်းၼႆႉ တေလႆႈၵႂႃႇႁူမ်ႈတပ်ႉၾႅတ်ႇတရႄႇၼၼ်ႉႁေလႄႈ ထွမ်ႇဢမိင်ႉတီႈတပ်ႉၾႅတ်ႇတရႄႇၼၼ်ႉႁေလႄႈ ၶဝ်ႈပွႆးတိုၵ်းၼႃႇ။ တႃႇတေယုၵ်ႉယၢႆႈၶၢႆႉတပ်ႉၸႄႈမိူင်းၼၼ်ႉ လူဝ်ႇလႆႈပဵၼ်ၸွမ်ၸိုင်ႈမိူင်း ပၼ်ဢမိင်ႉၶႃႈ၊ လူဝ်ႇလႆႈၽၢၼ်ႇၼႂ်းလုတ်ႉတေႃႇၶႃႈ။ ႁႃႈမႃးၼႆႉ တႃႇတေဢဝ်ႁူမ်ႇလူမ်ႈ ၸႄႈမိူင်းလႂ်ၸႄႈမိူင်းၼၼ်ႉၼႆႉ လူဝ်ႇပဵၼ်တပ်ႉၸႄႈမိူင်းလႂ်ၸႄႈမိူင်းၼၼ်ႉၶႃႈ။ တပ်ႉၾႅတ်ႇတရႄႇၼႆႉ ဢမ်ႇမီးသုၼ်ႇတႃႇၵႂႃႇယူႇၼႂ်းၵၢၼ်မိူင်း ၼႂ်းသၽႃး ၼႂ်းလုတ်ႉတေႃႇ 25% ၼၼ်ႉၵေႃႈ လူဝ်ႇလႆႈဢွၵ်ႇၼႃႇ။ ဢၼ်ၼႆႉၶႃႈ တပ်ႉဢၼ်ႁဝ်းၶႃႈဝူၼ်ႉဝႃႈ တပ်ႉၾႅတ်ႇတရႄႇ မိူင်းၼိုင်ႈလုၵ်ႈတပ်ႉၼိုင်ႈဢၼ်ၵေႃႈ ပႃးၼၼ်ႉၸိူင်ႉၼႆ ၶူင်းသၢင်ႈဢၼ်ၼႆႉၼႃႇ။ ပေႃးဝႃႈတပ်ႉမိူဝ်ႈၼၼ်ႉ မိူဝ်ႈလဵဝ်ၼႆႉ ၶဝ်ၶႂ်ႈယိုတ်းဢႃႇၼႃႇမိူဝ်ႈလႂ်ၵေႃႈလႆႈၶႃႈ။ ဢႃႇၼႃႇမီးၼႂ်းၶဝ် 25% ၼႂ်းလုတ်ႉတေႃႇ ဢႃႇၼႃႇၶဝ်ပိူၼ်ႈၼမ်ၼႃႇၶႃႈၼၼ်ႉ။ ပေႃးၸိူင်ႉၼႆ ႁဝ်းၶႃႈတေမၼ်ႈၸႂ်ၸိူင်ႉႁိုဝ်လႃႇ။ ဢၼ်ႁဝ်းယိပ်းၵွင်ႈႁႂ်ႈလုၵ်ႉၽိုၼ်ႉဢဝ်ဝၼ်းမိူဝ်ႈၼၼ်ႉၼႆႉ ၵွပ်ႈပိူဝ်ႈဝႃႈ တပ်ႉသိုၵ်းမၢၼ်ႈၶဝ် ဢဝ်ဢႃႇၼႃႇသိုၵ်းႁႂ်ႈလႆႈသိမ်းမႃး မိူဝ်ႈ 2 ဝၼ်း 3 လိူၼ် 1962 တေႃႇထိုင်ဝၼ်းမိူဝ်ႈၼႆႉ လႆႈ 71 ပီ။ 60 ပီပၢႆ။ ပေႃးမႃးၼပ်ႉတူၺ်းၸိူင်ႉၼႆ ပေႃးၶႃႈၶိုၼ်းမႃးတူၺ်းၵၢၼ်မိူင်းယွၼ်ႉလင် ပေႃးၼႆ 60 ပီမႃးတၢင်းလင်ၼႆႉ ႁဝ်းၶႃႈထုၵ်ႇလွၵ်ႇ ထုၵ်ႇလႅၼ် ထုၵ်ႇသိမ်းဢႃႇၼႃႇႁေလႄႈ ႁဵတ်းႁႂ်ႈၵူၼ်းမိူင်းႁဝ်း ငိူဝ်ႈ ငဝ် ၵူဝ် ပၢႆႈ။ ပေႃးငိူဝ်ႈ ငဝ် ၵူဝ် ပၢႆႈၵေႃႈ ပဵၼ်သင် ယဵၼ် ႁၢႆ တၢႆ ၽႅၼ်ႇလိၼ်ၼၼ်ႉၼႆႉၵေႃႈ တူၵ်းၵႂႃႇၼႂ်းမိုဝ်းပိူၼ်ႈၼႃႇ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉၶႃႈ ဝၼ်းမိူဝ်ႈၼႆႉ။ ၼင်ႇဝႃႈ ၸိူဝ်ႉၸၢတ်ႈႁဝ်းၶႃႈ ဝၼ်းမိူဝ်ႈၼႆႉ ႁၵ်ႉတူဝ်ၵူဝ်တၢႆႁေလႄႈ ပၢႆႈဢဝ်တူဝ်လွတ်ႈ မီးတၢင်းႁူႉယူႇ တၢင်းလၵ်းတၢင်းလႅမ်ယူႇ ဢမ်ႇႁဵတ်းၵၢၼ်သင်ၼႆၵေႃႈ မိူၼ်ၼင်ႇဢမ်ႇႁူႉၵူၺ်း။ မိူၼ်ႁဝ်းၶႃႈႁဵတ်းၼႃး ႁဝ်းၶႃႈမီးၼႃးဝႆႉယဝ်ႉဢႃႈ ႁဝ်းဢမ်ႇႁဵတ်းမၼ်းၼႃႇ ဢဝ်ၼႃးၼႆႉႁၢမ်းပႅတ်ႈၵၼ်ၼႃႇ။ ပေႃးၼႆၵေႃႈ ဢိုပ်းၶဝ်ႈၼႃႇ။ ၵူၼ်းမီးပိၺ်ႇၺႃႇႁဝ်းၵေႃႈ တူဝ်ၼၼ်ႉၼႃႇ ဝၼ်းမိူဝ်ႈၼႆႉ ၵူၼ်းမိူင်းတႆးႁဝ်းၼႆႉ ဢမ်ႇၼမ်ၸႂ်ၶႃႈ ၼမ်မူတ်း။ ၵူၺ်းၵေႃႈ ဢမ်ႇႁဵတ်းသင်ၼႃႇ။ ပေႃးဢမ်ႇႁဵတ်းသင်ၼႆၵေႃႈ မိူၼ်ၼင်ႇမီးၼႃး ဢမ်ႇလႆႈၶဝ်ႈၼၼ်ႉၶႃႈ မၼ်းၵေႃႈႁၢမ်းႁဵတ်းၼၼ်ႉၶႃႈ။ ၼႆႉၵေႃႈၼႃႇ ၵၢၼ်ၸိူဝ်ႉၸၢတ်ႈႁဝ်းၶႃႈ ဝၼ်းမိူဝ်ႈၼႆႉ ၼူၵ်ႉၸွၵ်ႇပေႉၶႃးၵေႃႈဢွၵ်ႇၶႃး ၸၢင်ႉငႃးပေႉတုမ်ၵေႃႈဢွၵ်ႇတုမ်ၼႆ ႁဝ်းၶႃႈလူဝ်ႇဝူၼ်ႉတၢင်းဢွၵ်ႇ ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ။ ငဝ်းလၢႆးႁဝ်းၶႃႈ ယူႇတႂ်ႈမိူင်းႁူမ်ႈတုမ် ငဝ်းလၢႆးႁဝ်းယူႇတႂ်ႈတပ်ႉသိုၵ်း ဢၼ်သိမ်းဢႃႇၼႃႇမႃးၼႆႉ ၶၢဝ်းတၢင်း 60 ပီပၢႆဢႃႈ မၼ်းလီသင်ၶိုၼ်ႈမႃးၼၼ်ႉ ၵူၼ်းမိူင်းႁဝ်းၶႃႈ ႁူႉၵူႈၵေႃႉ။ မႄႈဢွၵ်ႇလႅင်သမ်ႉဝႃႈ တပ်ႉသိုၵ်းတပ်ႉမတေႃႇႁဝ်းၼႆႉ ႁဝ်းၵႅတ်ႇၶႄပၼ်ၵူၼ်းမိူင်းဢႃႈ ပေႃးတုမ်ႉတိူဝ်ႉၵူၼ်းမိူင်းၼႆႉ ဢမ်ႇလႆႈ ႁဝ်းဢမ်ႇယွမ်း ႁဝ်းတေၽဵဝ်ႈၼႆ။ ၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈ ၶိုၼ်းထၢမ်တူၺ်း တပ်ႉမတေႃႇၼၼ်ႉ မၼ်းမႃးၵႅတ်ႇၶႄပၼ်ဝၢၼ်ႈမိူင်းႁဝ်းတႄႉဝႃႈ ပေႃးဢမ်ႇၼၼ် မၼ်းမႃးႁိမ်ဢဝ်ဝၢၼ်ႈမိူင်းႁဝ်းၼႆႉ ၽဵဝ်ႈမူၺ်ႉၸၢဝ်းၶိူဝ်းႁဝ်းႁႃႉၼႆၼၼ်ႉ ႁဝ်းၶႃႈမီးၵၢၼ်ထုပ်ႉငိူၵ်ႈ။ ဢၼ်ၼႆႉပဵၼ်ၵႂၢမ်းတွပ်ႇႁဝ်း။ ပေႃးၼႆၼေႃႈ ဝႃႈၵၢၼ်မိူင်း မိူဝ်ႈလၢႆးၵၢၼ်မီးႁၵ်ႉၽွမ်ႉၸွႆႈဢွၼ်တၢင်းဢႃႈ ၶဝ်ဝႃႈၼႃႇ ႁဝ်းလူဝ်ႇမီးပၢႆးဝူၼ်ႉၵႂၢင်ႈႁၼ်ၵႆ ပုၼ်ႈတႃႇၵၢၼ်မိူင်းမိူဝ်းၼႃႈ။ သဵၼ်ႈတၢင်းၵၢၼ်ပၢႆးမိူင်းမိူဝ်းၼႃႈၼၼ်ႉ ႁဝ်းတေႁၢင်ႈႁႅၼ်းၸိူင်ႉႁိုဝ် ႁဝ်းလူဝ်ႇမုင်ႈႁၼ်ဝႆႉၶၢဝ်းတၢင်းၼႃႈ။ သုၼ်ဝူဝ်းဝႃႈ လၢတ်ႈဝႆႉၶႃႈလူး၊ ႁၼ်ဢွင်ႇပွႆးဝႆႉယဝ်ႉ ၸင်ႇၵွႆႈၶဝ်ႈပွႆးတိုၵ်း၊ ၶဝ်ႈပွႆးတိုၵ်းယဝ်ႉ ၸင်ႇၵွႆႈႁၼ်ဢွင်ႇပွႆးၼၼ်ႉ ဢမ်ႇၸႂ်ႈၵူၼ်းဢၼ်ၵတ်ႉၶႅၼ်ႇ။ တေႃႈၼင်ႇၶႃႈဢေႃႈ ၵၢၼ်မိူင်းႁဝ်းၶႃႈၵေႃႈ ႁဝ်းႁဵတ်းၵႂႃႇၸွမ်းယႂ်ႇလႆႈငၢႆႈလႄႈ ဢဝ်ပဵၼ်ၸွမ်းငဝ်းလၢႆးမိူဝ်ႈလႂ်မိူဝ်ႈၼၼ်ႉဝႆႉ၊ ႁဝ်းဢမ်ႇမီးၽႅၼ်ၵၢၼ်သၢင်ႈငဝ်းလၢႆး ယိပ်းၵၢၵ်ႇသေႃးမၼ်းပေႃးၼႆ ႁဝ်းၶႃႈတေလႅၼ်ႈၸွမ်းၵူၼ်းမၼ်းၵႂႃႇတိၵ်းတိၵ်းၶႃႈ။ ဢမ်ႇဝႃႈၸုမ်းလုၵ်ႉၽိုၼ်ႉ ဢမ်ႇဝႃႈပႃႇတီႇ ပႃႇတီႇၵေႃႈ ပေႃးဢမ်ႇမီးၵၢၼ်ဝူၼ်ႉဝၢင်းၽႅၼ် မႁႃႇပျူႇႁႃႇ ၶၢဝ်းယၢဝ်းၶၢဝ်းပွတ်းပေႃးၼႆ လႅၼ်ႈၸွမ်းၵူၼ်းပိူၼ်ႈၵႂႃႇၵေႃႈ ပဵၼ်ၸိူင်ႉၼႆၶႃႈယဝ်ႉ။ ဢမ်ႇႁဵတ်းဢီႈသင် ပုၼ်ႈတႃႇၵူၼ်းမိူင်းႁဝ်းၶႃႈလႄႈ။ ၵၢၼ်လုၵ်ႉၽိုၼ်ႉႁဝ်းၵေႃႈ တေႃႈၼၼ်ႉၶႃႈယဝ်ႉ။ ၶၢဝ်းတၢင်း 60 ပီမႃးၼႆႉ ႁဝ်းၶႃႈ ဝၢင်းၽႅၼ်ၵၢၼ်လီလီ ႁဵတ်းၵႂႃႇပေႃးၼႆ ၵမ်းလိုၼ်းမႃး ၵဝ်တိုၵ်းမႃး မႂ်းတိုၵ်းၵဝ် မိူၼ်ၼင်ႇ ပျႃႉသၼႃႇ ဢၼ်ပဵၼ်ဢၼ်မိူဝ်ႈလဵဝ်ၼႆႉၶႃႈၼႃႇ။ ပလွင်ၶႂ်ႈလႆႈပီႈၼႄႇ ၶႅၼ်း ထၢင်ႇဝႃႈမၼ်းတေလႆႈ ႁၢင်ႈသိုၵ်းတိုၵ်းၵၼ် ၼၼ်ႉပဵၼ်လၢႆးလွၵ်ႇၼႃႇ။ တီႈလဵဝ်ၵေႃႈ သုတ်းထၢႆႉမၼ်း မၼ်းဢမ်ႇလႆႈၶႃႈလူး။ ဢဝ်ၵၢၼ်သိုၵ်းၵႂႃႇတိုၵ်းၵၼ် မၼ်းလူဝ်ႇလႆႈဢုပ်ႇၵၼ်ၶႃႈ။ ၵၢၼ်ဢုပ်ႇၵၼ်ၼႆႉ ၵဝ်ၶႂ်ႈပေႉၼိူဝ်မႂ်း မႂ်းၶႂ်ႈပေႉၼိူဝ်ၵဝ် ဢၼ်ၼၼ်ႉၵေႃႈဢမ်ႇလႆႈၶႃႈ။ ႁဝ်းလူဝ်ႇလႆႈဢွင်ႇပေႉၼင်ႇၵၼ်။ ႁဝ်းယႃႇပေ ၵဝ်ၶႂ်ႈပေႉၵိၼ်မႂ်း ၵဝ်ၶႂ်ႈပေႉၵိၼ်ၵဝ်ၼႆႉ ယႃႇပေႁႂ်ႈမီး။ လူဝ်ႇဢဝ်မေႃ လူဝ်ႇဢဝ်ၵုင်ႇမုၼ်ၵၼ်တင်းသွင်ၽၢႆႇ။ ဢၼ်ၼႆႉၶႃႈ တႃႇတေၵႄႈပၼ်ႁႃလႆႈ။ ပေႃးတေမီးၼမ်ႉၸႂ်ၶႂ်ႈဢွင်ႇပေႉၵၼ်ပေႃးၼႆ မၼ်းပေႉၽၢႆႇၶႃႈ သုမ်းတင်းသွင်ၽၢႆႇၶႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၸၢဝ်းၶိူဝ်းႁဝ်းၶဝ် ၶႃႈႁဝ်းလၢတ်ႈၽၢၼ်ႇလၢႆးၵၢၼ်မႄႈၽွမ်ႉၸွၼ်ႈၼႆႉ ႁႂ်ႈလႆႈဝူၼ်ႉတူၺ်းလီလီၶႃႈ။ တႃႇတေၵႄႈပၼ်ႁႃ ၼင်ႇႁိုဝ်ပေႃးတေဢမ်ႇပဵၼ်ပၢင်တိုၵ်း ၼႂ်းၽၢႆႇၼႂ်းမိူင်းႁဝ်း တေႃႇၼႂ်းမိူင်းႁဝ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈပတ်းပိုၼ်ႉၼႆႉ မိူင်းႁူမ်ႈတုမ်ဢၼ်ပွမ်ယူႇမိူဝ်ႈလဵဝ်ၼႆႉ မၼ်းပႆႇၸႂ်ႈဢၼ်ၸႅၼ်ႈမၼ်းၶႃႈလူး။ 1962 ၼႆႉ ၼေႇဝိၼ်းၶိုၼ်ႈသိမ်းဢႃႇၼႃႇ ပွင်ႇဝႃႈ မိူင်းႁူမ်ႈတုမ်မၼ်းလူႉၶႃႈ။ ဢဝ်ၸိုဝ်ႈမိူင်းႁူမ်ႈတုမ် လႅၼ်ႈတေႃႇၵမ်ႇၽႃႇ လႅၼ်ႈတေႃႇၵူၼ်းမိူင်းတႆးၶႃႈ ဝၼ်းမိူဝ်ႈၼႆႉ။ ဢၼ်ၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တေလႆႈယွမ်းႁပ်ႉၶႃႈ။ ပေႃးၸိူင်ႉၼႆ ႁဝ်းၶႃႈသမ်ႉတေၵႄႈပၼ်ႁႃၼႃႇ။ ၵၢၼ်လုၵ်ႉၽိုၼ်ႉ 60 ပီယဝ်ႉ ႁဝ်းၵၼ်ၼၼ်ႉ ၵူႈမႃးတိုၵ်းၵၼ်ၶိုၼ်းတိၵ်းတိၵ်းၼႆ ၸၼ်ၶႃၵၼ်ၶိုၼ်းလူင်းတိၵ်းတိၵ်း မိူဝ်ႈၼႆႉ သမ်ႉလႆႈသင်ၶႃႈလႃႇ ဝၼ်းမိူဝ်ႈၼႆႉ ဢမ်ႇလႆႈသင်ၶႃႈ။ ပေႃးႁၼ်ဢဝ် ႁၼ်ၵႅပ်ႈၵႅပ်ႈၼႂ်းတူင်ႇဢၼ်ဢိတ်းၼႄ ယဝ်ႉၵေႃႈ ႁၼ်ဢဝ်သုၼ်ႇတူဝ်ဢေႈ ႁဝ်းဢမ်ႇႁၼ်ပုၼ်ႈတႃႇတင်းမိူင်း မိူဝ်ႈၼႆႉ မၼ်းဢမ်ႇလႆႈၶႃႈ။ ၵွပ်ႈၼႆ တီႈၼႆႈၵေႃႈ မၢၵ်ႇၶွႆႈထွတ်ႈယႃႉလႄႈ တၶူးတီႈတေႃႇတမ်ႇမတေႃႇၼႆႉ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်း ဝူၼ်ႉၶႃႈ။ ႁဝ်းၶႃႈတေႁဵတ်းႁိုဝ် ၵမ်ႈၵျၢမ်ႇမႃးဝၼ်းမိူဝ်ႈၼႆႉၼႆႉ တိုဝ်ႉတၢင်းမၼ်းပၼ်မႃးၶႃႈ တႃႇတေဢုပ်ႇၵၢၼ်မိူင်း။ ၵၢၼ်လုၵ်ႉၽိုၼ်ႉ 1958 ၵိူတ်ႇၶိုၼ်ႈမႃးၼႆႉ ၵွပ်ႈပိူဝ်ႈသဵၼ်ႈတၢင်းဢုပ်ႇၵၢၼ်မိူင်းမၼ်းတၼ်ၶႃႈ၊ မၼ်းဢမ်ႇၸၢင်ႈဢုပ်ႇၵၼ်ၶႃႈ ဢၼ်ပူၼ်ႉမႃး။ ၸုမ်းလုၵ်ႉၽိုၼ်ႉႁဝ်း ၸုမ်းလုၵ်ႉၽိုၼ်ႉႁဝ်းၼႆႉ ႁဝ်းမီးသင်ဢႃႈ၊ ၵွပ်ႈပိူဝ်ႈဝႃႈ ပိူၼ်ႈမႃးသိမ်းဢႃႇၼႃႇႁဝ်းၼႆ ႁဝ်းမီးၸႂ်ၸင်းမၢၼ်ႈၵၼ်လဵဝ်ဢႃႈ၊ ၸႂ်ၶႂ်ႈၶႃႈၶႂ်ႈၽၼ်းၼၼ်ႉလဵဝ်ဢႃႈ။ ႁဝ်းၶႃႈဢမ်ႇမီးပၢႆးဝူၼ်ႉ ပုၼ်ႈတႃႇတေတေႃႇသူႈဢႃႈ။ ဢမ်ႇၸႂ်ႈဝႃႈ ႁႅမ်ၵၼ်တၢႆမူတ်းဢႃႈ မၼ်းတေလႆႈ မၼ်းဢမ်ႇလႆႈၶႃႈ။ မၼ်းၵေႃႈဢမ်ႇဢွင်ႇၶႃႈ။ ၵွပ်ႈၼႆ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် ဢွၼ်ၵၼ်ၸွႆႈဝူၼ်ႉၶႃႈၼႃႈ။ သၢမ်မႃးၼႆႉ ၵၢၼ်မိူင်း ဢၼ်ၵူၼ်းမိူင်းႁဝ်း လူဝ်ႇလႆႈႁူႉ လူဝ်ႇလႆႈဝူၼ်ႉ။ ၼိုင်ႈၵေႃႈ လိၵ်ႈႁူမ်ႈမၢႆပၢင်လူင် 1947 ၼႆႉ၊ လိၵ်ႈႁူမ်ႈမၢႆပၢင်လူင် 1947 ၼႆႉ ၼႂ်းပိုၼ်းၼႆႉ မၼ်းတႅမ်ႈဝႆႉ ယဝ်ႉၵေႃႈ ပဵၼ်ပိုၼ်းၵႂႃႇၶႃႈၼႃႈ။ ၵမ်ႈၽွင်ႈတႄႉဝႃႈ ၵွပ်ႈပိူဝ်ႈ မၼ်းႁိုင်ၼႃႇဝႃႈ မၼ်းႁိုင်ၼႃႇ။ လိၵ်ႈႁူမ်ႈမၢႆမၼ်းၼႆႉ ပၢၵ်ႇပီႁဵင်ပီၵေႃႈ တိုၼ်းပဵၼ်ပိုၼ်းၵႂႃႇပႅတ်ႈ။ ဢၼ်ၼၼ်ႉ ႁဝ်းၶႃႈလီလႆႈႁူႉၶႃႈ၊ ႁဝ်းလီဢဝ်သွၼ်ၼႂ်းႁူင်းႁဵၼ်းၶႃႈ။ ၼႂ်း NCA ၼႆႉ ႁဝ်းၶႃႈၵေႃႈတႅမ်ႈဝႆႉဝႃႈ ငဝ်ႈၶၢမ်ႇပိုၼ်ႉ ၼမ်ႉၸႂ်ပၢင်လူင် ၼၼ်ႉၼႃႇ။ ပေႃးပဵၼ်ၼမ်ႉၸႂ်ပၢင်လူင်ၼႆၵေႃႈ တေလႆႈမီးၸႃႇၶျုၵ်ႈပၢင်လူင်။ ပေႃးဢမ်ႇမီးၼမ်ႉၸႂ်ပၢင်လူင် ဢမ်ႇမီးၸႃႇၶျုၵ်ႈပၢင်လူင်၊ ပေႃးဢမ်ႇမီးၸႃႇၶျုၵ်ႈပၢင်လူင် ဢမ်ႇမီးၵတိၵဝုတ်ႉပၢင်လူင်။ ဢၼ်ၼႆႉ လမ်ႇလွင်ႈၶႃႈ ဝၼ်းမိူဝ်ႈၼႆႉ။ ငဝ်ႈၶၢမ်ႇပိုၼ်ႉ တႃႇႁဝ်းတေတႅမ်ႈပိုၼ်းမႂ်ႇၵႂႃႇတၢင်းၼႃႈၼႆႉ ငဝ်ႈၶၢမ်ႇပိုၼ်ႉၼႆႉ ပဵၼ်ပၢင်လူင်ၼႆၶႃႈ။ ႁဝ်းၶႃႈလိုမ်းပႅတ်ႈပၢင်လူင်ၼႆႉ ဢမ်ႇလႆႈ။ မိူင်းတႆးၼႆႉ လမ်ႇလွင်ႈၶႃႈ။ ၵွပ်ႈပိူဝ်ႈဝႃႈ လိၵ်ႈမၢႆပၢင်လူင်ၼၼ်ႉဝႃႈၼႆ ပၢင်လူင်ၵေႃႈ ပဵၼ်မိူင်းတႆးၼႆၶႃႈလႄႈ။ ဢၼ်ၼႆႉ ႁဝ်းၶႃႈလူဝ်ႇလဵပ်ႈႁဵၼ်းမၼ်း၊ ပီႈၼွင်ႉၵူၼ်းမိူင်းတႆးႁဝ်း လူဝ်ႇလဵပ်ႈႁဵၼ်း၊ ယဝ်ႉလူဝ်ႇလႆႈဢဝ်သွၼ်ၼႂ်းႁူင်းႁဵၼ်း ၽုၵ်ႇပၼ်ၵူၼ်းလုၼ်ႈမႂ်ႇ ႁႂ်ႈၶဝ်ႁူႉပိုၼ်းၵႂႃႇထႅင်ႈ။ ၵူၼ်းႁဵတ်းၵၢၼ်မိူင်း ပေႃးဢမ်ႇႁူႉပိုၼ်းၼႆ မၼ်းၵိုမ်းၶႃႈ။ ၸႃႉၶိုၼ်းမႃးၼႆႉ မၼ်းၵႅၼ်ႇၶႅင်။ ပေႃးတုၵ်ႉၶယၢပ်ႇၶိုၼ်ႈမႃးၼႆ မၼ်းတေႁႃတၢင်းႁႂ်ႈဝႄႈႁူဝ် ဝႄႈႁူဝ်ၵႄႈတူဝ်။ ၸႃႉၶိုၼ်းၵႅၼ်ႇၶႅင်ၶႃႈ။ လိၵ်ႈႁူမ်ႈမၢႆပၢင်လူင်ၼႆႉ ၵဝ်ၶႃႈၶႂ်ႈတိုၵ်းသူၼ်း ၶႂ်ႈႁႂ်ႈသူၸဝ်ႈ ဢွၼ်ၵၼ်လဵပ်ႈႁဵၼ်း ပပ်ႉမၼ်းၵေႃႈမီးၶႃႈ။ ဝႃႈၽၢႆႇမၢၼ်ႈ ၽၢႆႇတႆး ၽၢႆႇဢင်းၵိတ်ႉ မၼ်းမီးၶႃႈ။ ဢၼ်ၼၼ်ႉၵေႃႈ ၶႂ်ႈဢွၼ်ၵၼ်လီႁဵတ်းၼမ်ၼမ်။ သွင်မႃးၼႆႉ ၵၢၼ်မိူင်းတႃႇတေၵႂႃႇၶၢဝ်းၼႃႈၼႆႉ ဢၼ်ႁဝ်းၶႃႈလီလႄႈဝူၼ်ႉၼႆႉ မီးသၢမ်မဵဝ်းၼႃႇ။ ၼိုင်ႈမဵဝ်းၼႆႉ ႁဝ်းတေႁဵတ်းမိူင်းႁူမ်ႈတုမ် ၾႅတ်ႇတရႄႇၼႆၵႂႃႇၼႆႉ ႁဵတ်းမိူင်းႁူမ်ႈတုမ် ၾႅတ်ႇတရႄႇ ဢဝ်သုၼ်ႇတႅဝ်းတတ်းႁင်းၶေႃၼၼ်ႉၼႆႉ သွင်မဵဝ်းၼႆႉ ႁဝ်းတေၽၢတ်ႇဢွၵ်ႇၼႆႉ ၵွပ်ႈပိူဝ်ႈဝႃႈ ႁူဝ်ၶေႃႈၽၢတ်ႇဢွၵ်ႇၼႆႉ ဢမ်ႇၸႂ်ႈႁဝ်းၵေႃႉတင်ႈ ပဵၼ်တပ်ႉမတေႃႇၵေႃႉတင်ႈၶိုၼ်ႈမႃးလူး၊ ႁဝ်းၶႃႈတေၽၢတ်ႇဢွၵ်ႇၼႆႉ။ ပေႃးၽၢတ်ႇဢွၵ်ႇၼႆ ႁဝ်းတေတွတ်ႈၶႅပ်းၵၢင်ၸႂ် ၵူၼ်းမိူင်းတႆးႁဝ်းမီးၵႃႈႁိုဝ်။ ႁဝ်းတေပေႉ။ ပေႃးတွတ်ႈၶႅပ်းၵၢင်ၸႂ်ၶိုၼ်ႈမႃးၼႆႉ ၸိူဝ်းဢၼ်တွတ်ႈၶႅပ်းၵၢင်ၸႂ်ၼၼ်ႉၼႃႇ ပဵၼ်ၽူႈၶဵၼ်မိူင်းတႆးၼၼ်ႉၼႃႇ မၼ်းတေပေႃႇၶိုၼ်ႈမႃးၶႃႈ။ ဢၼ်ၼႆႉတေၶႃႈၵၼ်ထႅင်ႈၶႃႈ။ ဢၼ်ၼႆႉ ႁဝ်းၶႃႈလီလီဝူၼ်ႉ။ ပေႃးဝႃႈ လွင်ႈၽၢတ်ႇဢွၵ်ႇၼႆႉ ႁဝ်းဢမ်ႇဢဝ်ဢႃႈ၊ ဢမ်ႇတွင်ႈသႂ်ႇမၼ်းဢႃႈ ပေႃးၼႆ မူႇၵၢၼ်မိူင်းၾႅတ်ႇတရႄႇ ႁဝ်းၶႃႈလႆႈသုၼ်ႇတႅပ်းတတ်းႁင်းၶေႃ။ ဢၼ်ၼႆႉ ႁဝ်းၶႃႈဢုပ်ႇၵႂႃႇလႆႈၶႃႈ ၵၼ်ၼႆႉ။ ႁဝ်းၶႃႈ ဢမ်ႇတွင်ႈဢဝ်ၵၢင်ၸႂ်ၵူၼ်းမိူင်းၵေႃႈလႆႈ။ ဢၼ်ၼႆႉ ႁဝ်းၶႃႈဢုပ်ႇမူႇၵၢၼ်မိူင်းၵႂႃႇ လႆႈသုၼ်ႇတႅပ်းတတ်းႁင်းၶေႃၼႆႉ ၸွမ်းၼင်ႇမူႇၾႅတ်ႇတရႄႇၼၼ်ႉ ႁဝ်းတႅမ်ႈၵႂႃႇ မၼ်းၵႂႃႇငၢႆႈၶႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းႁဝ်းၶဝ် တေလႆႈဝူၼ်ႉၶႃႈ။ ယၢမ်းသၢမ်မႃးၼႆႉ မိူဝ်ႈၵႆႈၵဝ်ၶႃႈလၢတ်ႈဢႃႈ ဝႃႉၶႂ်ႈလႆႈပီႈၼႄႇ၊ ပလွင် တဢၢင်းၶႂ်ႈလႆႈပီႈၼႄႇ၊ ပဢူဝ်းၶႂ်ႈလႆႈပီႈၼႄႇ။ ဢၼ်ၼႆႉ ၵူၼ်းမိူင်းတႆးႁဝ်းၶႃႈ တေဝႃႈၸိူင်ႉႁိုဝ်၊ တေပၼ်ႁႃႉ ဢမ်ႇပၼ်၊ ႁၼ်လီႁႃႉ ဢမ်ႇႁၼ်လီ။ ဢၼ်ၼၼ်ႉ လူဝ်ႇလႆႈဝူၼ်ႉၶႃႈ၊ မၼ်းထိုင်ၶိင်ႇယဝ်ႉၶႃႈ။ ၶေႃႈၸုၵ်းမၼ်ႈၼိူဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ မိူင်းတႆးၵေႃႈ ၶႂ်ႈပဵၼ်မိူင်းတႆးၵူၺ်း၊ ၶႂ်ႈယူႇမိူၼ်ၵဝ်ႇပၵ်းၵဝ်ႇ မိူၼ်ဢၼ်ႁဝ်းယၢမ်ႈယူႇႁူမ်ႈၵၼ်မႃးၵူၺ်း။ ဢမ်ႇၶႂ်ႈၽၢတ်ႇ 1947 ႁဝ်းၶႃႈသုမ်းပၼ် ၽႄပၼ်မိူင်းၶၢင်။ ပေႃးၼႆ ပၢင်လူင်ပွၵ်ႈၵမ်းသွင်ၼႆႉ ႁဝ်းၶႃႈလႆႈၽႄပၼ်မိူင်းတႆးၵႂႃႇ ပၼ်ပိူၼ်ႈထႅင်ႈၵႃႈႁိုဝ်။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ဢမ်ႇဝႃႈၼွၵ်ႈမိူင်းၼႂ်းမိူင်း ဢၼ်ၼႆႉ လီဝူၼ်ႉၼၵ်းၼၵ်းၼႃၼႃၶႃႈ။ မၼ်းၼႆႉ ႁႅင်းလႄႈ ၵဝ်ၶႃႈမႃးထၢမ် ၵွပ်ႈပိူဝ်ႈဝႃႈ မိူင်းတႆးၼႆႉ ဢမ်ႇၸႂ်ႈၶွင်ၵဝ်ၶႃႈၵေႃႉလဵဝ်၊ မၼ်းပဵၼ်ၶွင်ၵူၼ်းမိူင်းတႆးတင်းသဵင်ႈ။ မၼ်းသမ်ႉတေပဵၼ်ပိုၼ်း မၼ်းတေပဵၼ်ပိုၼ်း။ ဢၼ်ၼၼ်ႉၵေႃႈ ပီႈၼွင်ႉၵူၼ်းမိူင်းႁဝ်းၶဝ် လူဝ်ႇလႆႈဝူၼ်ႉၶႃႈ။ မၼ်း ၶဝ်ဝႃႈဝူၼ်ႉမႃးၼႆႉ ဢမ်ႇၸႂ်ႈဝႃႈ လူဝ်ႇၵႂႃႇလႃႇဝႃႉ၊ ဢမ်ႇၸႂ်ႈဝႃႈ လူဝ်ႇၵႂႃႇလႃႇပလွင်ႈ၊ ဢမ်ႇၸႂ်ႈဝႃႈ လူဝ်ႇလႃႇပဢူဝ်း။ ႁဝ်းၶႃႈ လီလႆႈဝူၼ်ႉဝႃႈ မၼ်းၵိုင်ႇလီႁဵတ်းႁိုဝ် မႃးဢဝ်ၵၢင်ၸႂ်ၵၼ် မႃးဢုပ်ႇဢူဝ်းၵၼ်။ ပီႈၼွင်ႉဝႃႉၵေႃႈ တွၼ်ႈၼၼ်ႉ၊ ပီႈၼွင်ႉပဢူဝ်းၵေႃႈၼၼ်ႉ၊ ပီႈၼွင်ႉတဢၢင်းၵေႃႈၼၼ်ႉ။ ဢေႃႈ ပေႃးၸိူင်ႉၼၼ် သုတ်ႇဢၼ်ႁဝ်းၶႂ်ႈလႆႈၼၼ်ႉ ပဵၼ်ၸိူင်ႉၼႆ လူဝ်ႇမႃးဢုပ်ႇၵၼ်ၶႃႈ။ မၼ်းၸႃႉထဵင်ၵၼ် လူဝ်ႇဢုပ်ႇၵၼ် ႁႂ်ႈမီးလွင်ႈမီးတၢင်းမၼ်း ယွမ်းႁပ်ႉၵၼ် ႁႂ်ႈမၼ်းဢွၵ်ႇပေႉတင်းသွင်ဢၼ် ႁႂ်ႈမၼ်းယူႇလွတ်ႈလႆႈ။ တဢၢင်းၵေႃႈ ႁႂ်ႈယူႇလွတ်ႈလႆႈ၊ ဝႃႉၵေႃႈ ႁႂ်ႈယူႇလွတ်ႈလႆႈ၊ ပဢူဝ်းၵေႃႈ ႁႂ်ႈယူႇလွတ်ႈလႆႈ။ ပဢူဝ်းဢၼ်မီးၼႂ်းမိူင်းတႆးႁဝ်းၼႆႉ မိူၼ်ၼင်ႇ ပီႈၼွင်ႉပဢူဝ်း ပေႃးမႃးပိုၼ်းဝႃႈၼႆ လုၵ်ႉတၢင်းသထုင်ႇၼႆႉမႃးလူး ၵမ်ႈၼမ်။ ဢမ်ႇၸႂ်ႈပဢူဝ်းၼႂ်းမိူင်းတႆးၼေႃႈ။ ၼႂ်းပိုၼ်းပဢူဝ်းၼႃႇ ၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈဝူၼ်ႉၶႃႈ မၼ်းၼႆႉ ၼႂ်းပိုၼ်းပဢူဝ်း။ ၸိူင်ႉၼၼ်ၼႆႉ ပိုၼ်းဢၼ်မႃးၼႆႉ မၼ်းပဵၼ်သၢၵ်ႈသေႇ မၼ်းပဵၼ်ပိုၼ်း ပုၼ်ႈတႃႇသိုပ်ႇတႅမ်ႈပိုၼ်းၵႂႃႇ ၶၢဝ်းတၢင်းၼႃႈတႄႉ။ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈဝူၼ်ႉၼႃႇ။ ၵၢၼ်မိူင်းၶၢဝ်းၼႃႈၼႆႉ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်းဢႃႈ မိူင်းတႆးၶႃႈ မၼ်းၼႆႉ ၸိုဝ်ႈၵိုၵ်းဝႆႉမိူင်းတႆးဢႃႈ။ ၵွပ်ႈပိူဝ်ႈသင် ၸိုဝ်ႈၵိုၵ်းဝႆႉမိူင်းတႆးဢႃႈၼႆႉ ဢဝ်ၶိူဝ်းတႆးဢႃႈၼႆႉ ဢၼ်ၼႆႉ ႁဝ်းၶႃႈလူဝ်ႇလဵပ်ႈႁဵၼ်းပိုၼ်း။ ၵွပ်ႈပိူဝ်ႈဝႃႈ ပၢၼ်သိုပ်ႇပၢၼ် တင်ႈတႄႇ လွႆဢၼ်တႆး ၶိုၼ်းတိုၵ်းမႃး တိုၵ်းမႃး တိုၵ်းမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ ႁဝ်းယၢမ်ႈမီးၶုၼ်ႁေႃၶမ်း ႁဝ်းယၢမ်ႈမီးၸဝ်ႈၾႃႉဢုပ်ႉပိူင်ႇ ႁဝ်းၼႆႉ မီးလၵ်းမီးထၢၼ်ၸိူဝ်ႉၶိူဝ်း မီးၽႅၼ်ႇလိၼ် မီးၸိူဝ်ႉၶိူဝ်း မီးၵႂၢမ်းလၢတ်ႈ မီးလိၵ်ႈလၢႆး မီးၽဵင်ထုင်း မီးၶူဝ်းၶွင်သၽႃႇဝ တဵမ်ထူၼ်ႈတီႈၼႃႇ။ ႁဝ်းၶႃႈၼႆႉ ယူႇၼိူဝ်သတ်း ယူႇပဵၼ်သထေးၼႃႇ။ ယူႇၼိူဝ်ငိုၼ်းၼိူဝ်ၶမ်းၶႃႈၼႆႉ ၵူၺ်းႁဝ်းၶႃႈပဵၼ်ၵူၼ်းၽၢၼ်ၶႃႈ ဝၼ်းမိူဝ်ႈၼႆႉ။ ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈႁဝ်းၶႃႈဢမ်ႇမေႃပွင်မၼ်းၼႃႇ၊ ႁဝ်းၶႃႈဢမ်ႇမေႃပွင်မၼ်း၊ ႁဝ်းဢမ်ႇမီးဢႃႇၼႃႇတႃႇပွင်မၼ်း။ တႃႇလႆႈဢႃႇၼႃႇၼၼ်ႉၵေႃႈ ႁဝ်းဢမ်ႇမေႃႁၢင်ႈႁႅၼ်းမၼ်းၼႃႇ၊ ႁဝ်းၶႃႈၸင်ႇလႆႈသုမ်းသိုၵ်း သုမ်းသိုၵ်းမႃး တေႃႇထိုင်ဝၼ်းမိူဝ်ႈၼႆႉ။ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈဝူၼ်ႉၼႃႇ။ ၵမ်းလိုၼ်းသုတ်း တႃႇႁဝ်းၶႃႈတေဢုပ်ႇဢူဝ်းၵၼ်ၵႂႃႇမိူဝ်းၼႃႈၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈတေ မိူဝ်ႈဝႃး ႁဝ်းၶႃႈၵူႈၶိူဝ်းၶိူဝ်း မႃးႁဵတ်းပၢင်ၵုမ်ၵၼ် တီႈၵဵင်းမႆႇ မႃးဢုပ်ႇဢူဝ်းၵၼ် တႃႇတေႁဵတ်းပၢင်ၵုမ် လူင်ၸိူဝ်ႉၸၢတ်ႈၸၢဝ်းၶိူဝ်း EAO ၼႂ်းမိူင်းႁူမ်ႈတုမ်တင်းသဵင်ႈ ဢမ်ႇဝႃႈတင်းၸုမ်း ၸဵတ်းၸုမ်း FPNCC ပွတ်းႁွင်ႇ ဢမ်ႇဝႃႈ UNFC ဢမ်ႇဝႃႈ PPST မိူဝ်ႈလဵဝ်ၼႆႉ မိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈၼႆႉ ၸုမ်းလုၵ်ႉၽိုၼ်ႉႁဝ်းၶႃႈ ၸုမ်းယႂ်ႇမီးသၢမ်ၸုမ်းၼႆၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁဵတ်းပၢင်ၵုမ်လူင် ပၢင်ၵုမ်လူင်ၼႆႉ ဢဝ်ၵၢင်ၸႂ်ၵၼ်ထႅင်ႈဝႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ၵႂႃႇမိူဝ်းၼႃႈ ၸွင်ႇၶွႆႈထွတ်ႈ ဢမ်ႇၶွႆႈထွတ်ႈၼႆႉ တေႁပ်ႉႁႃႉဢမ်ႇႁပ်ႉ တၶူဝ်းတီးတေႃႇ တပ်ႉမတေႃႇၼႆႉ တေဢဝ်ႁႃႉဢမ်ႇဢဝ် ႁဝ်းၶႃႈတေဢုပ်ႇဢူဝ်းၵၼ် ႁႂ်ႈမၼ်းတၼ်း ဢၼ်ႁဝ်းၶႃႈၼတ်ႉၵၼ်ဝႆႉ လိူၼ်ၼူဝ်ႇဝႅမ်ႇပႃႇ ၸမ်သဵင်ႈၼႆႉ ႁႂ်ႈတေလႆႈႁူပ်ႉၵၼ်ထႅင်ႈၵမ်း ႁႂ်ႈမၼ်းတႅၵ်ႇလႅင်းၵႂႃႇ ၶၢဝ်းတၢင်းၼႃႈ။ ဢၼ်ၼႆႉ ႁဝ်းၶႃႈတေမီးပၢင်ၵုမ်မၼ်းထႅင်ႈၵမ်းၼိုင်ႈ။ ဢၼ်ၼၼ်ႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၶႂ်ႈၽၢၵ်ႇထိုင်ဝႃႈ ႁႂ်ႈတိတ်းတၢမ်း ၵၢၼ်ငၢၼ်းဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈႁဵတ်း၊ ႁႂ်ႈတိတ်းတၢမ်း ၵၢၼ်မိူင်းၼႂ်းမိူင်းႁူမ်ႈတုမ်မိူင်းမၢၼ်ႈ၊ ၶႂ်ႈႁႂ်ႈတိတ်းတၢမ်း တပ်ႉမတေႃႇ။ တပ်ႉမတေႃႇဝၼ်းမိူဝ်ႈၼႆႉ ဢၼ်မႃးၶႂၢင်ဢဝ်လွင်ႈငမ်းယဵၼ်မၼ်းၵႂႃႇဢမ်ႇလႆႈၼႆႉ ၵွပ်ႈၼႆ တပ်ႉမတေႃႇၶဝ် ဢၼ်မႃးတူင်ႉၼိုင်ၵူၼ်းဝၢၼ်ႈၵူၼ်းမိူင်း ၼႂ်းဝၢၼ်ႈၼႂ်းမိူင်းႁဝ်းၼႆႉ ၶဝ်တူင်ႉၼိုင်ၵႂႃႇၵႃႈလႂ် ၶဝ်ႁဵတ်းတီႈသင်ဢဝ်ဢၼ်ၼၼ်ႉၼႆႉ လီပၵ်းတႃတူၺ်းၶႃႈ။ ၵွပ်ႈပိူဝ်ႈၶဝ်ယၢမ်ႈမိူၵ်ႈမႃး ၶဝ်ၸၢင်ႈမိူၵ်ႈတေႃႇၵူၼ်းမိူင်းႁဝ်းၶႃႈ။ ႁႅမ်တၢႆပိူၼ်ႈ ၸၢင်ႈၼႄႁဝ်းၵေႃႈ ၸၢင်ႈပဵၼ်လႆႈ။ မိူၼ်ၼင်ႇပဵၼ်ပၢင်တိုၵ်းၵၼ်တီႈမိူင်းပၼ်ႇ ဢၼ်ၼႆႉ တင်း PNLA ဢွၼ်ၵၼ် သွပ်ႇသႅပ်ႇဢုပ်ႇဢူဝ်းၵၼ်ၼႆႉ ဢဝ်မႃးမူၵ်းဝႆႉတီႈမႆႉပူၵ်ႇ ဢဝ်မူၵ်းမႆႉပူၵ်ႇ ဢဝ်ဢွၵ်ႇၵႂႃႇ ၵႂႃႇတင်ႈ မီးလွႆၼိုင်ႈ။ ၵမ်းၼႆႉ ႁမ်ႉ ၼႂ်းၼႃႈတီႈမိူင်းပၼ်ႇၼႆႉ ၵူၼ်းသိုၵ်းႁဝ်းၶႃႈၵေႃႈမီး။ ပေႃးထၢမ်တူၺ်း ၸႂ်ႁႃႉၽႃႉ ၶဝ်ဝႃႈပဵၼ်ၸုမ်းလႂ် ၶဝ်ၵေႃႈႁႃႉဝႃႈဢမ်ႇႁူႉ။ ပေႃးဢမ်ႇႁူႉ ၵူၼ်းႁဝ်းၵႂႃႇတိုၵ်းၼၼ်ႉၼႃႇ ပဵၼ်ၸုမ်းလႂ်ဢမ်ႇႁူႉၼေႃႈ။ ၵူၼ်းၶဝ်ႈမႃးၼႂ်းၼႃႈတီႈ ယိပ်းၵွင်ႈၵၢင်ႇ ၶဝ်ႈမႃးၼႂ်းၼႃႈတီႈၼႆႉ ပေႃးဢမ်ႇပွင်ႇၼႆ ႁဝ်းၶႃႈတိုၼ်းတိုၵ်းၵူႈၸုမ်းဢႃႈ။ ၵွပ်ႈၼႆ ဢၼ်ၼႆႉၵေႃႈ ပဵၼ်ပၢင်တိုၵ်းၵၼ်။ ၼႆႉၵေႃႈ ၶႂ်ႈၽၢၵ်ႇထိုင် ပီႈၼွင်ႉ PNLA သင်ဝႃႈ ထွမ်ႇလၢႆးၵၢၼ် မီးႁၵ်ႉၽွမ်ႉၸႂ် ၼႆႉၵေႃႈ လီဝူၼ်ႉမႄးၶႃႈ လီၽၢင်ႉသတိၶႃႈ။ ႁဝ်းၶႃႈပဵၼ်ၵူၼ်းလူင်းလၢႆးမိုဝ်းၼင်ႇၵၼ်ၼႆႉ မီးသင်ၵေႃႈ လူဝ်ႇဢုပ်ႇၵၼ်ၶႃႈ။ ယႃႇပေဢႅပ်ႇႁဵတ်းတၢင်းလင် ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်။ ပေႃးဢႅပ်ႇႁဵတ်းတၢင်းလင် ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ် ပေႃးၸိူင်ႉၼႆ ၼႃႈတီႈ PNLA ႁဝ်းၶႃႈပၼ်ဝႆႉ တၢင်းတူၵ်းပွၼ်ၶဝ် ဢၸူဝ်းယႃႈၵေႃႈ ပၼ်ဝႆႉတၢင်းပုၼ်ႉ ၵေႃႈပဵၼ် ဢူဝ်ႇၶေႇ ပႃႈဢူဝ်း။ ႁဝ်းၶႃႈပၼ်ယူႇတီႈမွၵ်ႇမႆႇၼၼ်ႉၵေႃႈ ပေႃးဝႃႈ ၶႂ်ႈႁႂ်ႈဢုပ်ႇဢူဝ်းၵၼ် ႁႂ်ႈယူႇလူၺ်ႈၵၼ် ၵတ်းၵတ်းယဵၼ်ယဵၼ်။ ပေႃးဝႃႈသၢင်ႈပၼ်ႁႃၵိူတ်ႇၶိုၼ်ႈမႃးၼၼ်ႉၼႆ ယႃႇပေဝႃႈ ၶွင်ႇသီႇၶိုၼ်းၸိုင်ႈတႆးႁဵတ်းလႆႈ ၵႂႃႇႁႃသၢင်ႈထိုင်ၸၢဝ်းၶိူဝ်းထႅင်ႈၶႃႈၼႃႈ။ ဢၼ်ၼႆႉၵေႃႈ ၶႂ်ႈၽၢင်ႉပၼ် ပီႈၼွင်ႉ PNLA ႁဝ်းၶဝ်ၶႃႈ။ ဝၼ်းမိူဝ်ႈၼႆႉၼႆႉ ပေႃးႁဝ်းၶႃႈထွမ်ႇ တပ်ႉမတေႃႇ ၽၢႆႇလဵဝ်ႁေလႄႈ ပိူၼ်ႈယွင်ႈႁေ ၶႂ်ႈႁဵတ်းသင်ႁဵတ်းၵႂႃႇ ပိူၼ်ႈၼႆ ဢၼ်ၼၼ်ႉၼႆႉ တေထုၵ်ႇပဵၼ်ယိူဝ်ႇပိူၼ်ႈၶႃႈ၊ တေထုၵ်ႇပဵၼ်ယိူဝ်ႇပိူၼ်ႈ။ ၼင်ႇဝႃႈ တပ်ႉမတေႃႇ ဢၼ်ႁဵတ်းဢွၵ်ႇဝၼ်းမိူဝ်ႈၼႆႉၼႆႉ ဝၢၼ်ႈၼႂ်းဝဵင်းၼွၵ်ႈဝဵင်း ၵူႈတီႈတီႈၼႆႉ ပီႈၼွင်ႉၵူၼ်းမိူင်းႁဝ်းၶဝ် ပၵ်းတႃတူၺ်းၶႃႈ။ ပေႃးဝႃႈ ၶဝ်ႁဵတ်းၽိတ်းမိူဝ်ႈၼႆႉၼႆႉ တႅမ်ႈလိၵ်ႈပၼ်တီႈလုမ်းၶၢဝ်းသၢၼ်ႁဝ်းၶႃႈ ၵမ်းလဵဝ်။ ႁဝ်းၶႃႈၼႆႉ တႅမ်ႈလိၵ်ႈပၼ်တီႈ KMCU ဢၼ်ဝႃႈၼႆႉ တႃႇတေၵႄႈပၼ်ႁႃ ၵူႈမဵဝ်းၵူႈမဵဝ်း။ ဢၼ်ၶဝ်ၼႄႁဝ်းၶႃႈ မိူဝ်ႈလဵဝ်ၼႆႉ မၼ်းၸၢင်ႈၼႄသင် လိူဝ်သေဝႃႈ ၵဵပ်းၶွၼ်ႇ ၵဵပ်းသိုၵ်း ၶႂၢၵ်ႈၼႃႈတီႈ သၢမ်ဢၼ်ၼႆႉၶႃႈ ဢၼ်ၶဝ်ၼႄႁဝ်း ၵဵပ်းၶွၼ်ႇၼႆႉ ႁဝ်းၶႃႈၵေႃႈလၢတ်ႈဢဝ်ၼေႃႈ၊ ႁဝ်းၼႂ်း NCA ၵေႃႈမီး ၼႂ်းၶေႃႈတူၵ်းလူင်းၵိုတ်းသိုၵ်းၵေႃႈမီး ႁဝ်းတိုၼ်းၵဵပ်းဢဝ် ၶဝ်ၵေႃႈမႃးၼႄဢဝ်လႃႈသေ။ ၶႂၢင်ႈၼႃႈတီႈၼႆ ႁဝ်းၵေႃႈဢမ်ႇလႆႈၶႂၢင်ႈၼႃႈတီႈၵႂႃႇၵၼ်လႄႈ ႁဝ်းဢမ်ႇလႆႈလူင်းမိူင်းမၢၼ်ႈၼေႃႈ၊ ႁဝ်းဢမ်ႇလႆႈၶဝ်ႈမိူင်းယၢင်းၽိူၵ်ႇယၢင်းလႅင်မၼ်းၼေႃႈ။ ႁဝ်းတူင်ႉၼိုင်ၼႂ်းမိူင်းတႆးဢႃႈ၊ မိူင်းတႆးၼႆႉ ႁဝ်းမီးသိတ်ႉတႃႇတေၵႂႃႇၵူႈတီႈဢႃႈ။ ပေႃးဝႃႈၸုမ်းဢၼ်ႁဝ်းၶႃႈ ၼႂ်းၸုမ်းဢၼ်ယူႇၼႂ်းမိူင်းတႆးဢႃႈ ၸုမ်းၼၼ်ႉမီးဝႆႉၼၼ်ႉၼႃႇ ႁဝ်းၶႃႈဢမ်ႇၵႂႃႇတိူဝ်ႉ။ ၸုမ်းပေႃးပိူၼ်ႈမႃးတိူဝ်ႉႁဝ်းဢၼ်ၼၼ်ႉၼႆႉ တေဢမ်ႇလႆႈ။ ႁဝ်းၶႃႈတေလႆႈၵႅတ်ႇၶႄဢႃႈ၊ ႁဝ်းၶႃႈၵေႃႈတေလႆႈတိုၵ်းဢႃႈ။ ၵမ်းၼႆႉၶႃႈ ၼႆႉဝႃႈ ၸုႁဵၼ်းႁႅင်းသိုၵ်း သိုၵ်းလုၵ်ႉၽိုၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ပဵၼ်သိုၵ်းၼမ်ႉၸႂ်။ ပေႃးမီးလွင်ႈတဵၵ်းတဵင် မီးလွင်ႈလုၵ်ႉၽိုၼ်ႉ ဢၼ်ၼၼ်ႉပဵၼ်သၽႃႇဝမၼ်းၼႃႇ။ လုၵ်ႈသိုၵ်းၼႆႉ ႁဝ်းၶႃႈဢမ်ႇၵႂႃႇၸၢင်ႈႁႂ်ႈမႃးႁဵတ်းသိုၵ်းလူး၊ မႃးလူၺ်ႈၼမ်ႉၸႂ်လူး၊ မႃးလူၺ်ႈပုၼ်ႈၽွၼ်းလူး။ ၵူၼ်းမိူင်းတႆးႁဝ်းၶႃႈၵေႃႈ လူဝ်ႇႁူႉပုၼ်ႈၽွၼ်းလူး။ ဢၼ်ႁဝ်းၶႃႈမီးဝႆႉပိူင်ဝႃႈ ၵူၼ်းၼိုင်ႈၵေႃႉၼႆႉ လူဝ်ႇလႆႈႁဵတ်းသိုၵ်း 5 ပီဢိူဝ်ႈ ဢၼ်ဝႃႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လူဝ်ႇလႆႈဢဝ်သႂ်ႇၸႂ်ၶႃႈ ဝၼ်းမိူဝ်ႈၼႆႉ။ ပေႃးႁဝ်းဢမ်ႇမီးဢဵၼ်ႁႅင်း ႁဝ်းၶႃႈႁဵတ်းဢမ်ႇလႆႈ။ မိူၼ်ၼိူဝ်ႉဢမ်ႇမီးလုၵ်ႈ ပႃဢမ်ႇမီးၵႂၢင် ပိူၼ်ႈၵေႃႈၵိၼ်ႁဝ်းငၢႆႈငၢႆႈဝႆႉ။ ဢၼ်ပိူၼ်ႈမႃးသိမ်းၼႂ်းမိူင်း သိမ်းဢႃႇၼႃႇၶိုၼ်ႈမႃးၼႆႉ ပိူၼ်ႈဢဝ်မၢၵ်ႇၼပ်ႉႁႂ်ႈလႆႈသိမ်းဢႃႇၼႃႇၶႃႈလူး၊ ပိူၼ်ႈဢဝ်ၵွင်ႈႁႂ်ႈလႆႈသိမ်းဢႃႇၼႃႇၶႃႈလူး။ တႃႇတေလႆႈၶိုၼ်းမိူင်းႁဝ်း တႃႇတေလႆႈၶိုၼ်းသုၼ်ႇ တႃႇပူၵ်းပွင်ဝၢၼ်ႈမိူင်းၼႆႉ ႁဝ်းတိုၼ်းလူဝ်ႇလႆႈမီးၵွင်ႈဢႃႈ၊ ႁဝ်းတိုၼ်းလူဝ်ႇလႆႈမီးတပ်ႉၶႃႈ။ ပီႈၼွင်ႉၵူၼ်းမိူင်းႁဝ်း ဢွၼ်ၶိုၼ်ႈမႃးႁဵတ်းသိုၵ်းၼမ်ၼမ်ၶႃႈ။ ၵဝ်ၶႃႈၶႂ်ႈပိၼ်ႇမွၵ်ႇ ၵမ်းလိုၼ်းသုတ်း မီးၵႃႈၼႆႉၶႃႈ။ မႂ်ႇသုင်ၶႃႈ။ ထၢမ်ၼႃႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ တေတွပ်ႇပၼ် တႃႇပႆႇပိင်ႇၼႃႇ။ ၶေႃႈထၢမ်ၵေႃႈ မိူဝ်းၼႃႈမႃးၼႆႉ ႁႂ်ႈၼွင်ႉမႄႈလႆႈၶႃႈၼႃႇ။ ႁဝ်းၶႃႈတေတွပ်ႇၼမ်ၼမ် ဢုပ်ႇဢူဝ်းဝၼ်း ပွၵ်ႈတေမႃး တေပိုတ်ႇလၢႆးၵၢၼ်ဢုပ်ႇဢူဝ်း တေမီးမႃး။ မႂ်ႇသုင်ၶႃႈၸဝ်ႈ၊ ၶႃႈႁဝ်းမီးၶေႃႈထၢမ်ယူႇသၢမ်ၶေႃႈၶႃႈ။ ဢၼ်ၸဝ်ႈႁဝ်းလႆႈၵႂႃႇၼေႇပျီႇတေႃႇပွၵ်ႈၵမ်းၼႆႉ သမ်ႉလႆႈၵႂႃႇႁူပ်ႉၽူႈၼမ်းသုင်သုတ်းလၢႆလၢႆၵေႃႉသေယဝ်ႉ ၸဝ်ႈႁဝ်းၶဝ်လႆႈမီးလွင်ႈဢုပ်ႇဢူဝ်းတူၵ်းလူင်းလႆႈၸႂ်ၵၼ်လၢႆလၢႆလွင်ႈၶႃႈ။ ၵဝ်ၶႃႈၵေႃႈသလၢင်းလဵဝ်ၶႃႈၼႃႇ။ သွင် ၽွင်းယၢမ်းမိူဝ်ႈၸဝ်ႈႁဝ်းၵႂႃႇၼေႇပျီႇတေႃႇသေ ၽၢႆႇၼိုင်ႈတၢင်းၼိုင်ႈသမ်ႉ မိူၼ်ၼင်ႇသိုၵ်း PNLO ပဢူဝ်းၶဝ်သမ်ႉ ပိုတ်ႇၼႃႈသိုၵ်း ၸူးၶွင်ႇသီႇဢဝ်ၶိုၼ်းၸိုင်ႈတႆးသေ သမ်ႉမီးလွင်ႈပိုတ်းယိုဝ်းၵၼ်ၼၼ်ႉၶႃႈလူး။ ၸဝ်ႈႁဝ်းမီးလွင်ႈတၢင်းၶႂ်ႈသင်လၢတ်ႈသင်ၽွင်ႈၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းလၢတ်ႈၵႂႃႇမိူၼ်ၵၼ်ၼၼ်ႉၼႃႇ။ သၢမ် ဢၼ်ၸွမ်သိုၵ်းမိၼ်းဢွင်ႇလႅင်ႇဝႃႈ ဢဝ်ၼႆႉတေႃႇပီ 2020 ၼႆႉ ၵၢၼ်ငမ်းယဵၼ်ၼၼ်ႉ တေႁဵတ်းႁႂ်ႈမၼ်းယဝ်ႉၼႆၶႃႈလူး။ ၵႂၢမ်းၶေႃႈၼႆႉၶႃႈလူး ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ်ၶႃႈ။ ဢၼ်ၼၼ်ႉၼႆႉ မၼ်းပဵၼ်တၢင်းႁၼ်မၼ်း မၼ်းၸဝ်ႈၵေႃႉလဵဝ်ၶႃႈၼႃႇ။ လွင်ႈငမ်းယဵၼ်ဝႃႈၼႆႉ မၼ်းၸဝ်ႈ မၼ်းၸဝ်ႈၵေႃႈႁဵတ်းၵေႃႉလဵဝ်။ တေႁႂ်ႈယဝ်ႉဢၼ်ဝႃႈၼႆႉ ပေႃးဝႃႈၶႂ်ႈႁႂ်ႈယဝ်ႉၵေႃႈ သမ်ႉလႆႈဢဝ်ဝႆႉ၊ ပေႃးဢမ်ႇၶႂ်ႈႁႂ်ႈယဝ်ႉၼႆၵေႃႈ သမ်ႉလႆႈဢဝ်ဝႆႉ။ မၼ်းယူႇတီႈတပ်ႉမတေႃႇၶႃႈ ဝၼ်းမိူဝ်ႈၼႆႉ။ ၵၢၼ်ငမ်းယဵၼ်ႁႂ်ႈလူႉၼႆၵေႃႈ မီးတီႈတပ်ႉမတေႃႇ၊ ၵၢၼ်ငမ်းယဵၼ်ႁႂ်ႈသိုပ်ႇၵႂႃႇတၢင်းၼႃႈထႅင်ႈၼႆၵေႃႈ ယူႇတီႈတပ်ႉမတေႃႇၶႃႈ ဝၼ်းမိူဝ်ႈၼႆႉ။ သွင် ပႃႇတီႇသိူဝ်ၽိူၵ်ႇ ယိုၼ်ႈလိၵ်ႈထိုင်ပႃႇတီႇႁူဝ်သိူဝ် တႃႇလွင်ႈၽွင်းႁူမ်ႈသွင်ပႃႇတီႇ။ ၽၢႆႇပႃႇတီႇႁူဝ်သိူဝ်သမ်ႉ ဢမ်ႇမီးလွင်ႈတွပ်ႇၸူးၼႆ လႆႈႁၼ်ၼႂ်းၾႅတ်ႉပႃႇတီႇသိူဝ်ၽိူၵ်ႇ လၢတ်ႈဝႆႉၼင်ႇၼႆ။ ဢၼ်ၼႆႉ ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ်ၶႃႈ။ ပေႃးဢဝ်မိူင်းတီႇမူဝ်ႇၶရေႇသီႇဝႃႈၼႆ လႆႈမီးလၢႆပႃႇတီႇၵေႃႈယဝ်ႉ မၼ်းၵေႃႈလႆႈယူႇ။ ၵူၺ်းမိူဝ်ႈလဵဝ်ၼႆႉ ပႆႇမီးတီႇမူဝ်ႇၶရေႇသီႇ၊ ယင်းပႆႇပဵၼ်တီႇမူဝ်ႇၶရေႇသီႇ။ ႁဝ်းတႆးၼင်ႇၵၼ် မႃးႁိမ်တီႈၼင်ႈၵၼ် ဢၼ်ၼၼ်ႉၵေႃႈ ပဵၼ်တၢင်းလိူၵ်ႈမၼ်းၽိတ်း။ မီးသွင်ပႃႇတီႇၵေႃႈယဝ်ႉ ၵူၺ်းယႃႇပေႁိမ်ၶဵတ်ႇလိူၵ်ႈတင်ႈၵၼ်ၼၼ်ႉ ဢၼ်ၼၼ်ႉၼႆႉထုၵ်ႇတီႈသုတ်း။ ၵူၺ်းၵဝ်ၶႃႈၵေႃႈ ဢမ်ႇၵႂႃႇၵဵဝ်ႇၶွင်ႈၸွမ်းပႃႇတီႇလႂ် ယူႇလူၺ်ႈၵၢၼ်ၸိူဝ်ႉၸၢတ်ႈႁေလႄႈ ၶႂ်ႈပၼ်ပၢႆးဝူၼ်ႉၼႆႉ ပႃႇတီႇၼႆႉ မီးသွင်ပႃႇတီႇၵေႃႈ ဢမ်ႇပဵၼ်သင်၊ သၢမ်ပႃႇတီႇၵေႃႈ ဢမ်ႇပဵၼ်သင်။ ဢၼ်ၼၼ်ႉပဵၼ်သၽႃႇဝတီႇမူဝ်ႇၶရေႇသီႇ။ ၵူၺ်းၵႃႈ ယူႇတီႈသၽႃႇဝၸိူဝ်ႉၸၢတ်ႈၼၼ်ႉၶႃႈၼႃႇ ၵမ်းၼႆႉႁမ်ႉ ယႃႇပေၵႂႃႇႁဵတ်းၶဵၼ်ၵၼ်ႁေလႄႈ ႁိမ်ၶဵတ်ႇလိူၵ်ႈတင်ႈၵၼ်။ ပေႃးဝႃႈ မေႃဝၢင်းၽႅၼ် မႁႃႇဗျူႇႁႃႇ ၵၢၼ်လိူၵ်ႈတင်ႈလီလီ ပေႃးၼႆ သၢင်ႇသီႈ ၼူၵ်ႉယုင်း သွင်ပႃႇတီႇယႂ်ႇၼၼ်ႉ မႃးလိူၵ်ႈၼႂ်းမိူင်းတႆးၼႆႉ တီႈသိူဝ်ၽိူၵ်ႇလူင်းၼႃႇ ႁူဝ်သိူဝ်ယႃႇပေလူင်း ႁႂ်ႈၶဵင်ႇတႃႉသၢင်ႇသီႈ ႁႂ်ႈၶဵင်ႇတႃႉၼူၵ်ႉယုင်း။ သွင်ပႃႇတီႇၼႆႉ ႁူမ်ႈၵၼ် ၶဵင်ႇတႃႉၼူၵ်ႉယုင်း လႄႈတင်းသၢင်ႇသီႈ။ ပေႃးၶဵင်ႇတႃႉၼူၵ်ႉယုင်းသၢင်ႇသီႈလႆႈယဝ်ႉ ၶၼ်ႇၼႅၼ်းမၼ်းတေၼမ်။ ပေႃးၼမ်မႃးၼႆ မႃးႁူမ်ႈသွင်ပႃႇတီႇ မႃးႁူမ်ႈၵၼ်ႁေလႄႈ တင်ႈတင်းလူင်ပွင်ၸိုင်ႈတႆး ယင်းတေၸၢင်ႈလႆႈ။ ပေႃးဝႃႈဢမ်ႇႁူမ်ႈၸိူင်ႉၼႆတႄႉ မၼ်းဢမ်ႇလႆႈၶႃႈ။ ၶၼ်ႇၼႅၼ်းဢမ်ႇလႆႈသုင်ဢီႈသင်။ လိူၵ်ႈထႅင်ႈတၢင်းၼႃႈၼႆႉၵေႃႈ ပေႃးဝႃႈသွင်ပႃႇတီႇ တိုၵ်ႉၵႂႃႇႁိမ်ၵၼ် ပေႃးၼႆၼႆႉ ဢမ်ႇမီးၽွၼ်းလီၶႃႈ။ ပီႈၼွင်ႉၸိူဝ်ႉၶိူဝ်းႁဝ်းၶဝ် ၶႂ်ႈၽၢၵ်ႇထိုင်တႅၼ်းၽွင်ႁဝ်းၶဝ် ဢွၼ်ၵၼ်ဝူၼ်ႉလိုၵ်ႉလိုၵ်ႉၶႃႈ ဢၼ်ၼႆႉ။ ပီႈၼွင်ႉတႆးႁဝ်း ဢၼ်ၵႂႃႇၶဝ်ႈပႃႇတီႇသၢင်ႇသီႈ ဢၼ်ၵႂႃႇၶဝ်ႈပႃႇတီႇၼူၵ်ႉယုင်းၸိူဝ်းၼၼ်ႉၵေႃႈ လီဝူၼ်ႉၼၵ်းၼၵ်းၶႃႈ။ ႁဝ်းဝႃႈၶဝ်ႈပႃႇတီႇၼႆႉ ၼႆႉႁဵတ်းၵၢၼ်လႆႈၼႃႇ မၼ်းႁဵတ်းၵၢၼ်လႆႈသင်ၵႃႈ မၼ်းၵေႃႈ မိူၼ်ၼင်ႇႁဝ်းၸၼ်ၶႃၽူႈၶဵၼ်ႁဝ်းၶႃႈဝႆႉၼႆ။ ဢၼ်ၼၼ်ႉၵေႃႈ လီဝူၼ်ႉၶႃႈ။ ပီႈၼွင်ႉၵူၼ်းမိူင်းႁဝ်း ပေႃးဝႃႈပႃႇတီႇသွင်ပႃႇတီႇၼႆႉ ဢမ်ႇၽွမ်ႉၵၼ်ၼႃႇ ႁဝ်းၵေႃႈလႆႈသႂ်ႇပၼ်ၼူၵ်ႉယုင်း ပေႃးၼႆၵေႃႈ ဢၼ်ၼၼ်ႉၵေႃႈ ႁဵတ်းႁႂ်ႈၸိူဝ်ႉၸၢတ်ႈႁဝ်း ၸူမ်လူင်းၵႂႃႇထႅင်ႈၵူၺ်းၶႃႈ။ ဢမ်ႇလႆႈသင်ၶႃႈ။ သႂ်ႇပၼ်ၼူၵ်ႉယုင်းၵေႃႈ ဢမ်ႇလႆႈသင်ၶႃႈ။ ၼူၵ်ႉယုင်းၵေႃႈ တေဢမ်ႇမႃးႁဵတ်းသင်ပၼ်ႁဝ်းၶႃႈ။ သႂ်ႇပၼ်သၢင်ႇသီႈ ၵေႃႈပေႃးမီးဢႃႇၼႃႇ မၼ်းတေႁဵတ်းဢႃႇၼႃႇ မိူၼ်ၼင်ႇ တွၵ်ႇတႃႇၸၢႆးမွၵ်ႇၶမ်း ႁဝ်းၶဝ်ႈၵႂႃႇၼႂ်းပႃႇတီႇသၢင်ႇသီႈၼၼ်ႉၼႃႇ ၵေႃႈဢမ်ႇၸၢင်ႈႁဵတ်းသင်ၶႃႈ ပုၼ်ႈတႃႇၵူၼ်းမိူင်းတႆးႁဝ်း။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပႃႇတီႇႁဝ်းၶဝ် ယဝ်ႉၶႂ်ႈပၼ်တၢင်းဝူၼ်ႉ ပီႈၼွင်ႉၵူၼ်းမိူင်းႁဝ်းၶဝ် ဢၼ်ၶႅပ်း ပၼ်ၶႅပ်းၵၢင်ၸႂ်ၼၼ်ႉ။ သၢမ် ၶႂ်ႈယွၼ်းထၢမ် ႁူဝ်ပေႃႈလူင်ႁဝ်း လွင်ႈသိုၵ်းၼႂ်းမိူင်းတႆးၵူႈၸုမ်းၼႆႉ ၸွင်ႇၸဝ်ႈႁဝ်းမီးၽႅၼ်ၵၢၼ် ဢုပ်ႇႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ မိူၼ်ၼင်ႇပီႇတူႉၸိတ်ႉၸိူဝ်းၼႆႉ ၸဝ်ႈႁဝ်းၸွင်ႇမီးၽႅၼ်ဢုပ်ႇ ႁႂ်ႈပေႃးမႃးပဵၼ်ၸုမ်းလဵဝ်ၶႃႈ။ ၵၢၼ်မိူင်းၵၢၼ်ၸိူဝ်ႉၸၢတ်ႈၼႆႉ ၵဝ်ၶႃႈလၢတ်ႈဢဝ်တႃႇသေႇၼႂ်း ပေႃႇလသီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ၶေႃႈထီႉၼိုင်ႈၼႆႉ လၵ်းၼမ်းႁူဝ်ၶေႃႈၼႆႉ လွင်ႈၽွမ်ႉၸိူဝ်ႉၸၢတ်ႈ ဢၼ်မၼ်းပႃးဝႆႉၵမ်းလဵဝ် မီးၶႃႈ။ ၵူၺ်းၵႃႈ မၼ်းလူဝ်ႇတူၺ်းၶၢဝ်းယၢမ်းမၼ်း ဢီႈသင်ၶႃႈယဝ်ႉ တိုဝ်ႉတၢင်းၶၢဝ်းယၢမ်းမၼ်းပၼ်မႃးၼႆႉ ႁဝ်းၵႂႃႇႁဵတ်းၼႆႉ မိူၼ်ၼင်ႇၼမ်ႉထွၵ်ႇသၢႆးၵူၺ်း။ မၼ်းလႆႈတူၺ်းၶၢဝ်းယၢမ်းမၼ်း တေလႆႈတူၺ်းတီႈမၼ်း ၵႃႇလတေႇတ မၼုတ်ႉတ ဢၼ်ၼၼ်ႉ ႁဝ်းၶႃႈတေလႆႈတူၺ်း။ ဢမ်ႇၸႂ်ႈၶၢဝ်းယၢမ်းၼႆႉ ၼၼ်ႉၵဝ်ၶႃႈလၢတ်ႈၼၼ်ႉၼႃႇ မိူဝ်ႈ MTA ဝၢင်းၶိူင်ႈယဝ်ႉၼႆႉ ၵဝ်ၶႃႈၵႂႃႇႁႃလွင်ႈၽွမ်ႉႁူမ်ႈ ၵႂႃႇၸူး SSPC သႅင်ၵႅဝ်ႈ ဢေႃႇတူဝ်ႇမႅတ်ႉတိၵ်ႉလႄႈ တႆးတေႃႇတႆး ၶဝ်ႈႁႃၵၼ်ၼႃႇ ဢမ်ႇလူဝ်ႇလႆႈဢုပ်ႇဢူဝ်းၵၼ်ဢီႈသင်ဢႃႈ။ ၵဝ်ၶႃႈမီးယၢင်ႇၼၼ်ၼႆ တင်ႈၸုမ်းလဵဝ်ၼႃႇ။ ၵူၺ်းၵႃႈ ဢမ်ႇပဵၼ်မႃး။ ၵွပ်ႈပိူဝ်ႈ ၽၢႆႇၼိုင်ႈ ၵိုတ်းသိုၵ်း ပိူဝ်ႈႁပ်ႉၵဝ်ၶႃႈႁမ်ႉ မၢၼ်ႈတေလႆႈတိုၵ်းၸွမ်းၶဝ်။ တႆးႁဝ်းၼႆႉ ဢဝ်ၵၼ်မႃး ပႃးၵၼ်ပဵၼ်ၶဝ်ႈယဵၼ် ပဵၼ်ၶဝ်ႈဢုၼ်ႇ မၢင်ၸွမ်းၵၼ်ၼႃႇ မႂ်းဢဝ်ၸွမ်းၵၼ်ၼႃႇ ၼႆႉ မၼ်းဢမ်ႇပဵၼ်လႆႈၼႃႇ။ ဢၼ်ၼႆႉ ၵေႃႈၽၢၼ်ႇမႃး။ ၵဝ်ၶႃႈတႅမ်ႈလိၵ်ႈၵႂႃႇတီႈမိူင်းလႃး မီးလိၵ်ႈတွပ်ႇ တေႃႇထိုင်ဝၼ်းမိူဝ်ႈၼႆႉ။ ၵဝ်ၶႃႈတႅမ်ႈလိၵ်ႈၵႂႃႇပၢင်သၢင်း ပွႆႇၽူႈတၢင်တူဝ် ၵႂႃႇၸူးပၢင်သၢင်းထႅင်ႈၵွၼ်ႇ ၵေႃႈငဝ်းလၢႆးႁဝ်းၶႃႈဢမ်ႇမိူၼ်ၵၼ်။ ၼၼ်ႉၵေႃႈ မီးဢၼ်တွပ်ႇသင် လႆႈဝႃႈငဝ်းလၢႆးဢမ်ႇမိူၼ်ၵၼ်ၼၼ်ႉၼႆ။ ႁမ်ႉတွပ်ႇၵူၺ်းသေဢမ်ႇၵႃးၼႆ ၼမ်ႉၶူမ်ႇမၢၼ်ႈၼႆႉ မႃးယိုဝ်းႁဝ်းထႅင်ႈၵွၼ်ႇၼႃႇ။ ၸုမ်း UWSA ပၢင်သၢင်း မႃးယိုဝ်းႁဝ်းၶႃႈထႅင်ႈ ႁဝ်းႁႅင်းႁႅင်းၼႆႉ။ ဢၼ်ၼႆႉၵေႃႈ ပိူင်ငဝ်းလၢႆးတိုဝ်ႉတၢင်းမၼ်းပၼ် ပႆႇၸႂ်ႈၶၢဝ်းယၢမ်းမၼ်း။ ၵမ်းၼႆႉႁမ်ႉ သႅင်ၵႅဝ်ႈ SSPC တႅၵ်ႇယဝ်ႉ။ SNA ၵေႃႈ မၢၼ်ႈၸဝ်ႈဝၢင်းၶိူင်ႈႁေ လူႉလႅဝ်ၵႂႃႇ။ ၵိုတ်း SSA ၵဝ်ႇၵဝ်ႇ ႁဵတ်းၼွင်ငမ်းယဵၼ် ငဝ်းလၢႆးမၢၼ်ႈမိပ်ႇမႃး ပိူၼ်ႈၸႂ်ႁဵတ်းပျီႇတူႉၸိတ်ႉ။ ၵမ်းၼႆႉ ၸဝ်ႈပၢင်ၾႃႉၵေႃႈ သမ်ႉဝႃႈ ဢမ်ႇၶႂ်ႈႁဵတ်းပျီႇတူႉၸိတ်ႉၼႆ ဢမ်ႇပဵၼ်လႆႈ ဝၢင်းၶိူင်ႈၵေႃႈ ဢမ်ႇပဵၼ်လႆႈ ၵေႃႈဢမ်ႇၸွမ်း။ ပေႃးဢမ်ႇၸွမ်းယဝ်ႉၵေႃႈ မႃးတင်ႈပိုၼ်ၽၢဝ်ႇၶိုၼ်း ပႃႇတီႇၵဝ်ႇ SSPP။ ႁဝ်းၶႃႈၵေႃႈ ၶဝ်ၸဝ်ႈၵေႃႈ မႃးၸူးႁဝ်းၶႃႈ လၢႆပွၵ်ႈ ဢုပ်ႇဢူဝ်းၵၼ်။ ဝၼ်းၼၼ်ႉ ပေႃႇလသီႇႁဝ်းၶႃႈၼႆႉ ၵွၼ်းၶေႃ ၵွပ်ႈပိူဝ်ႈဝႃႈ တႃႇႁဝ်းသွင်ၸုမ်း တေႁူမ်ႈၵၼ်ၼႆႉ ၶဝ်သၼ်ႇၼိူဝ်မႃး သုၼ်ႇတႅပ်းတတ်းႁင်းၶေႃ ၶဝ်ဝႃႈ လီဝႆႉ သုၼ်ႇတႅပ်းတတ်းႁင်းၶေႃ ႁဝ်းၶႃႈၵေႃႈ ၸႂ်ႉသုၼ်ႇတႅပ်းတတ်းႁဝ်းၵေႃႈ တေႃႇဝၼ်းမိူဝ်ႈၼႆႉ။ ထၢင်ႇဝႃႈ ႁဝ်းၶႃႈတေပဵၼ်မူႇယႂ်ႇၸုမ်းလဵဝ်ၵၼ်မႃး။ ဢၼ်ၼႆႉၵေႃႈ ႁၼ်ၽိတ်းၵၼ်ထႅင်ႈ။ တင်ႈၸႂ်ၶႂ်ႈႁၼ်ၽိတ်းႁိုဝ် တင်ႈၸႂ်ဢမ်ႇပွင်ႇၵေႃႈ ၶႃႈၵေႃႈဢမ်ႇႁူႉ။ ဢဝ်ဢၼ် ၵွပ်ႈပိူဝ်ႈႁဝ်းလူင်းၼၢမ်း NCA ၸွမ်းမၢၼ်ႈၼႆႉ ၶိုၼ်ႈပွတ်းႁွင်ႇ။ ဢၼ်ၶိုၼ်ႈပွတ်းႁွင်ႇၼႆႉ ၶဝ်ၵေႃႈႁူႉၶႃႈၼေႃႈ၊ ၵူၼ်းမိူင်းၵေႃႈႁူႉၶႃႈၼေႃႈ။ ႁဝ်းၶိုၼ်ႈၵႂႃႇၸဵမ်မိူဝ်ႈပႆႇလူင်းၼၢမ်း NCA ႁဝ်းမီးဝႆႉၸဵမ်မိူဝ်ႈၼၼ်ႉ။ ဢၼ်ၼႆႉၵေႃႈ တင်ႈၸႂ်သႂ်ႇႁၢႆႉပၼ်ၵၼ်ၵူၺ်း။ မိူဝ်ႈတေလူင်းၼၢမ်း NCA ၼႆႉ ၵဝ်ၶႃႈတႅမ်ႈလိၵ်ႈဢၼ်တီႈၸဝ်ႈပၢင်ၾႃႉၵွၼ်ႇ။ ပေႃးလူင်း ႁဝ်းၶႃႈတေလူင်းၸွမ်းၵၼ်၊ ပေႃးဢမ်ႇလူင်းၵေႃႈ ႁဝ်းဢမ်ႇလူင်းၸွမ်းၵၼ်။ ၸဝ်ႈႁၼ်ထိုင်ၸိူင်ႉႁိုဝ် ၵၢၼ်မိူင်းၶႂ်ႈၵႂႃႇၸွမ်းၵၼ်။ ၸဝ်ႈပၢင်ၾႃႉ တွပ်ႇလိၵ်ႈမႃးပၼ်ၶႃႈဝႃႈ ႁဝ်းၶႃႈၸွမ်းၵႂႃႇ UNFC ယဝ်ႉ တေႁဵတ်းၸွမ်း UNFC ၵူၺ်းၼႃႇ။ တွပ်ႇလိၵ်ႈမႃး ၵဝ်ၶႃႈၵဵပ်းဝႆႉ တေႃႇဝၼ်းမိူဝ်ႈၼႆႉ လိၵ်ႈၽိုၼ်ၼၼ်ႉ။ ပေႃးၸိူင်ႉၼႆ ၵဝ်ၶႃႈဢမ်ႇၸႂ်ႈၵူၼ်းယူႇၼႂ်း ၵဝ်ၶႃႈဢမ်ႇၶဝ်ႈၼႂ်းၸုမ်း UNFC လူး။ ပေႃးၸိူင်ႉၼႆ ၵဝ်ၶႃႈၵေႃႈ တႅပ်းတတ်းၼႆႉၵေႃႈ လူင်းၵႂႃႇ ၼေႇပျီႇတေႃႇ ၵႂႃႇလူင်းလၢႆးမိုဝ်း NCA ၼၼ်ႉလႄႈ။ ဢၼ်ၼၼ်ႉၵေႃႈ ငဝ်းလၢႆးမၼ်းပၼ် လႄႈ လွင်ႈၽွမ်ႉႁူမ်ႈၵေႃႈ ဢမ်ႇပဵၼ်မႃး။ ၵွပ်ႈၼႆ လွင်ႈၽွမ်ႉႁူမ်ႈ ပျီႇတူႉၸိတ်ႉ ပျီႇတူႉၸိတ်ႉၼႆႉ မိူဝ်ႈၵဝ်ၶႃႈလူင်းၵႂႃႇ ၼေႇပျီႇတေႃႇ ၶိုၼ်ႈမႃးတီႈတွင်ႇၵျီးၼႆႉၵေႃႈ လႆႈႁူပ်ႉၵူႈၸုမ်းၶႃႈ။ ၵႂႃႇၸူး ပူဝ်ႇမူးဢွင်ႇၶမ်းထီႇ ပူဝ်ႇမူးဢွင်ႇၶမ်းထီႇၵေႃႈ လၢတ်ႈလီၶႃႈ။ တူၺ်းပိုၼ်းၸဝ်ႈႁဝ်းၼႆႉ ႁိုင်ၼၢၼ်းယဝ်ႉ၊ ၸဝ်ႈၼႆႉ ပဵၼ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉ၊ ယႃႇပေႁဵတ်းၽူႈဢွၼ်ႁူဝ်တႆးၵူၺ်း၊ ႁဵတ်းပႃးၽူႈဢွၼ်ႁူဝ်ပႃႈဢူဝ်းၽွင်ႈၼႃႈ။ မၼ်းၸဝ်ႈသင်ႇၵႂၢမ်းလီၵႃႈ ၶႃႈတိုၵ်ႉတွင်း မႃး ၸဝ်ႈမႁႃႇၵျႃႇၵေႃႈ လႆႈႁူပ်ႉ၊ ၸဝ်ႈၸၢႆးလူႇၶဝ်ၵေႃႈ လႆႈႁူပ်ႉ၊ ၵမ်းၼႆႉ ဢၢႆႈထွႆႉၶဝ်ၵေႃႈ လႆႈႁူပ်ႉ၊ လႆႈႁူပ်ႉၵူႈၸုမ်း၊ ပွတ်းႁွင်ႇပိူၼ်ႈၵေႃႈ လႆႈႁူပ်ႉ မိူၼ်ၼင်ႇ ၵူႈၸုမ်းၸုမ်းဢႃႉ၊ ၸုမ်းၵႂႃႇလႃႈသဵဝ်ႈၼႆႉ ၸုမ်းပူဝ်ႇမူၼ်းၶဝ်ၵေႃႈ မႃးႁူပ်ႉ၊ လႆႈႁူပ်ႉ ဢုပ်ႇဢူဝ်းၵၼ်ၼေႃႈ။ ဢုပ်ႇဢူဝ်းဝႆႉယဝ်ႉ ပျီႇတူႉၸိတ်ႉၼႆႉ မၼ်းလၢတ်ႈဢဝ်သွင်ၶေႃႈၵူၺ်း။ ပုၼ်ႈတႃႇၸိူဝ်ႉၶိူဝ်းၼႆႉ ႁဝ်းၶႃႈလႆႈၸွႆႈတဵမ်ထီႈဢႃႉ။ ပေႃးငဝ်းလၢႆးပၼ်မႃး ႁဝ်းၶႃႈၽွမ်ႉတႃႇတေတိုၵ်းဢႃႉ။ ဢၼ်ၼႆႉ ပျီႇတူႉၸိတ်ႉလၢတ်ႈၵူႈၵေႃႉၶႃႈ ဢၼ်ၼႆႉ။ ထႅင်ႈသွင်ၼႆႉ ငဝ်းလၢႆးမိူဝ်ႈလဵဝ်ၼႆႉ ႁဝ်းလူဝ်ႇႁွမ်ႁႅင်းႁဝ်းဢႃႉ။ ႁဵတ်းလႆႈၸိူင်ႉႁိုဝ် ႁဝ်းၶႃႈလူဝ်ႇႁဵတ်းဢႃႉ။ ပေႃးၸဝ်ႈတိုၵ်းမိူဝ်ႈလႂ်ၼႆ ႁဝ်းၶႃႈၽွမ်ႉတႃႇၸွႆႈမိူဝ်ႈၼၼ်ႉၼႃႇ။ ၶေႃႈၵႂၢမ်းၼႆႉၵေႃႈမႃး ပိူၼ်ႈၼႆႉ ႁဝ်းၵေႃႈလူဝ်ႇပႂ်ႉတူၺ်းမိူဝ်ႈၼၼ်ႉၶႃႈၼႃႇ။ ၸွင်ႇမၼ်းၸႂ်ႈတႄႉၼႆ။ ၵူၺ်းၵႃႈ ၶႃႈႁဝ်းႁၼ်ပျီႇတူႉၸိတ်ႉမႃးၼႆႉ ႁဝ်းဝႃႈ ပျီႇတူႉၸိတ်ႉၵူၼ်းမိူင်းၼႆႉၵေႃႈ ပေႃးပဵၼ်ၵူၼ်းမိူင်း ႁဵတ်းပျီႇတူႉၸိတ်ႉဢႃႉ ၼၼ်ႉမၼ်းလၢၵ်ႇလၢႆးႁၢင်ႈၶႃႈ။ မိူၼ်ၼင်ႇ ပျီႇတူႉၸိတ်ႉဝၢၼ်ႈႁၢတ်ႇၶဝ် ၼႃးၵူင်းၶဝ်ၸိူဝ်းၼၼ်ႉ ပဵၼ်ၵူၼ်းမိူင်း ႁဵတ်းပျီႇတူႉၸိတ်ႉ ၵႄႈၶႄဝၢၼ်ႈၼႃး ၼၼ်ႉလၢၵ်ႇလၢႆးႁၢင်ႈ ၶဝ်ၸဝ်ႈၸိူဝ်းၼၼ်ႉတႄႉ ၽိူဝ်ႇၶဝ်ၵေႃႈ ဢမ်ႇၵႂႃႇႁဵတ်းၶဵၼ်ၽႂ် ၵႄႈၶႄၽူႈလၵ်ႉၵူၼ်းၸူၼ် ၼႂ်းဝၢၼ်ႈၼၼ်ႉၼႆၼၼ်ႉၵူၺ်း။ ဢၼ်ပဵၼ်သိုၵ်းၵႂႃႇယဵၼ်းပဵၼ်ပျီႇတူႉၸိတ်ႉၼႆႉၶႃႈ ၶဝ်ၵေႃႈမီးယိူင်းဢၢၼ်းၼႃႇ။ ဢမ်ႇၸႂ်ႈဝႃႈ ၶဝ်ႁဵတ်းပျီႇတူႉၸိတ်ႉလၢႆလၢႆ။ မိူၼ်ၼင်ႇ ၸဝ်ႈမႁႃႇၵျႃႇၶဝ် ၸဝ်ႈၸၢႆးလူႇၶဝ်ၸိူဝ်းၼႆႉ ၵႂႃႇၸွမ်းငဝ်းလၢႆးၶႃႈ ႁဵတ်းၸွမ်းငဝ်းလၢႆး ၶဝ်ၸိူဝ်းၼႆႉ ၶဝ်ၵေႃႈမီးယိူင်းဢၢၼ်းၼႃႇ။ ပူဝ်ႇမူၼ်းၶဝ်မီးယိူင်းဢၢၼ်းၼႃႇ။ ၸဝ်ႈလၢႆးမၢင်းၶဝ်ၸိူဝ်းၼႆႉၵေႃႈ မီးယိူင်းဢၢၼ်းၼႃႇ။ ၵူၺ်းဝႃႈ ယိူင်းဢၢၼ်းၶဝ်ၸဝ်ႈၼၼ်ႉ မၼ်းတိုၵ်ႉသိူင်ႇဝႆႉမိူဝ်ႈလဵဝ်ၼႆႉ။ တေၵႂႃႇဢုပ်ႇၵၼ်မိူဝ်ႈလဵဝ်ၼႆႉ ဢမ်ႇလႆႈၶႃႈ။ ၵႂႃႇၸူဝ်းၶဝ်မႃးၶဝ်ႈထိူၼ်ႇမိူဝ်ႈလဵဝ်ၼႆႉ ဢမ်ႇလႆႈၶႃႈ။ ၵႂႃႇၸူဝ်းၶဝ်တိုၵ်းမၢၼ်ႈမိူဝ်ႈလဵဝ်ၵေႃႈ ဢမ်ႇပႆႇလႆႈၶႃႈ။ ၶဝ်ဝႃႈသင် ႁဝ်းလႆႈယူႇၽၢႆႇတႂ်ႈတပ်ႉမတေႃႇယဝ်ႉ၊ ႁဝ်းတေလႆႈတူၺ်း ၼႆပႃးဝႆႉၵမ်းလဵဝ် ၶေႃႈၼႆႉ။ ၵွပ်ႈၼႆလႄႈ လွင်ႈၽွမ်ႉႁူမ်ႈမၼ်းၼႆႉ မၼ်းတေလႆႈတူၺ်းငဝ်းလၢႆး ၵႃႇလတေႇတ မၼုတ ဢၼ်ဝႃႈၼႆႉ။ ပိူဝ်ႈငဝ်းလၢႆးမၼ်းပၼ်မႃးၼႆႉ ႁဝ်းၵႂႃႇဢုပ်ႇၵႂႃႇသုမ်းဝႆႉ ပူၼ်ႉမႃးၼႆႉ ၵၢၼ်ထူပ်းမိုဝ်းၵဝ်ၶႃႈမီးဢႃႉ။ ဢဝ်လူဝ်ႇပႂ်ႉတူၺ်းငဝ်းလၢႆး လွင်ႈၽွမ်ႉႁူမ်ႈၼႆႉ ၵဝ်ၶႃႈမီးယိူင်းဢၢၼ်း တႄႉဝႃႈမီး ႁၢင်ႈၵေႃႈႁၢင်ႈႁႅၼ်းဝႆႉဢေႃႈၶႃႈ။ သီႇ ၼပ်ႉယမ် ယႂ်ႇၼမ်ၶႃႈ ၸဝ်ႈႁဝ်း ၶႂ်ႈယွၼ်းထၢမ်ဝႃႈ ဢၼ်ဢုပ်ႇၵၼ်တင်းၸွမ်ၸိၵ်းသိုၵ်း လႄႈ လူင်ပွင်ၸိုင်ႈ ၸွင်ႇလွင်ႈတေဢမ်ႇလႆႈၽၢတ်ႇဢွၵ်ႇၼၼ်ႉ သင်ၵူႈမူႇၵူႈၸုမ်း ၸိူဝ်းလူင်းလၢႆးမိုဝ်း NCA ဝႆႉၼၼ်ႉ ယွမ်းႁပ်ႉဝႃႈ တေဢမ်ႇၽၢတ်ႇဢွၵ်ႇၼႆ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးသေ ၸွင်ႇတေယွမ်းႁပ်ႉလွင်ႈဢမ်ႇလႆႈၽၢတ်ႇဢွၵ်ႇၼၼ်ႉၶႃႈ။ မိူဝ်ႈၵႆႈၵဝ်ၶႃႈလၢတ်ႈၵႂႃႇ မိူဝ်ႈၵႆႈၼေႃႈ။ ႁႃႈ ပၢင်ၵုမ်လူင်ဢၼ်ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 14 15 10 လိူၼ် 2018 ၼၼ်ႉ ႁူဝ်ၶေႃႈမၼ်းသမ်ႉ သႂ်ႇဝႆႉဝႃႈ တေဢမ်ႇလႆႈၽၢတ်ႇဢွၵ်ႇမိူင်းႁူမ်ႈတုမ် ၼႆၼၼ်ႉ ၸဝ်ႈႁဝ်းၶဝ် ႁၼ်ထိုင်လွင်ႈလီမၼ်းၸိူင်ႉႁိုဝ်ၶႃႈၼေႃႈ ၸိူင်ႉႁိုဝ် ၶေႃႈလႂ်သေ ၶဝ်ႈႁူမ်ႈၸွမ်းၼႆၼၼ်ႉ ၶႃႈယွၼ်ႉဝႃႈ မိူဝ်ႈပူၼ်ႉမႃး ၸဝ်ႈၾႃႉတႆးႁဝ်းၶဝ် ဢဝ်မိူင်းတႆးႁဝ်း ႁူမ်ႈတုမ်တင်းမၢၼ်ႈလႄႈ လႆႈၸၢမ်ႇပုတ်ႈၽွၼ်းႁၢႆႉမၼ်း တေႃႇဝၼ်းမိူဝ်ႈၼႆႉယဝ်ႉ။ ပေႃးႁဝ်းၶႃႈသမ်ႉ သိုပ်ႇတူၵ်းလူင်းၸွမ်းၶဝ်ထႅင်ႈၼႆ ၸွင်ႇမၼ်းသမ်ႉ တေၸၢင်ႈမီးလွင်ႈတိူဝ်ႉၶိူၵ်ႈ ပၼ်ၼေႃႇတႅၼ်းၶိူဝ်းႁဝ်းၶဝ်ၼၼ်ႉၶႃႈႁိုဝ်။ မိူဝ်ႈၵႆႈႁဝ်းၶႃႈ သပ်းလႅင်းၵႂႃႇယဝ်ႉၶႃႈၼေႃႈ။ ႁူၵ်း မႂ်ႇသုင်ၶႃႈ ၸဝ်ႈႁူဝ်ပေႃႈလူင်ႁဝ်း ၼပ်ႉယမ်ထိုင်ယူႇၶႃႈ။ ၶႃႈၶႂ်ႈယွၼ်းထၢမ်လွင်ႈၼိုင်ႈၶႃႈ။ တီႈၼိူဝ်လွႆတႆးလႅင်း ယူႇတီႈၶႃႈပဵၼ်ၵူၼ်းမိူင်းတႆးၵေႃႉၼိုင်ႈသေ သင်ၶႃႈၵႂႃႇယွၼ်းသွၼ်ၵၢၼ်သိုၵ်းယဝ်ႉ မေႃယဝ်ႉ ၶႃႈသမ်ႉၶႂ်ႈသိုပ်ႇသွၼ်ၽၢႆႇၶွမ်း ဢမ်ႇၼၼ် လၢႆးႁဵတ်းၵၢၼ်ၼႂ်းလုမ်း ဢမ်ႇၼၼ် ၶႂၢမ်းဢင်းၵိတ်ႉ ဢမ်ႇၼၼ် လၢႆးၵပ်းသိုပ်ႇတူင်ႇဝူင်းၵူၼ်း လၢႆးပူၵ်းပွင် ၽဝၵူၼ်း ၸႃႉၵႂႃႇ ၸွင်ႇသမ်ႉသွၼ်ဢဝ်လႆႈထႅင်ႈ သေဢၼ်ၶႃႈႁိုဝ် သေဢၼ်လႂ်ဢၼ်ၼိုင်ႈၶႃႈ။ ဢၼ်ၼၼ်ႉတႄႉ မူႇႁဝ်းၶႃႈၵေႃႈမီးဢႃႈ။ ၵူၼ်းမိူင်းတႆးၵူႈၵေႃႉ ဢသၢၵ်ႈ 18 ထိုင် 40 ၼႆႉ ႁႂ်ႈမေႃၵၢၼ်သိုၵ်းၵူႈၵေႃႉၼႆႉၼႃႇ၊ ႁႂ်ႈမေႃၵၢၼ်သိုၵ်းၵူႈၵေႃႉ။ ႁဵတ်းသင်လႄႈ ႁႂ်ႈလူဝ်ႇမေႃၵၢၼ်သိုၵ်းၵူႈၵေႃႉၼႆႉ လၢႆးၵႅတ်ႇၶႄတူဝ်ၸဝ်ႈၵဝ်ႇ၊ လၢႆးၵႅတ်ႇၶႄမူႇဝၢၼ်ႈဢိူင်ႇ၊ လၢႆးၵႅတ်ႇၶႄဝၢၼ်ႈမိူင်းႁဝ်း တပ်ႉသိုၵ်းတင်းၵူၼ်းမိူင်း လူဝ်ႇလႆႈႁူမ်ႈၵၼ်ႁဵတ်းသၢင်ႈၼႃႇ။ ဢၼ်ၼၼ်ႉ ႁဝ်းၶႃႈမီးမူႇဝႆႉဢႃႈ၊ သွၼ်လႆႈၶႃႈ။ ပေႃးသွၼ်ယဝ်ႉၼႆ ပေႃးသွၼ်ၵၢၼ်သိုၵ်းယဝ်ႉၼႆ ၸဝ်ႈၵဝ်ႇၶႂ်ႈမိူဝ်းၵႂႃႇသွၼ် မိူၼ်ၼင်ႇဢၼ်ၶႂ်ႈဝႃႈသွၼ် ပၢႆးတူင်ႇဝူင်းၵူၼ်းဝႃႈ သွၼ်လိၵ်ႈဝႃႈ သွၼ်လၢႆးၸိူဝ်းၼၼ်ႉၵေႃႈလႆႈၶႃႈ။ ဢၼ်လႂ် ၶႂ်ႈႁဵတ်းၼၼ်ႉၼႃႇ။ ၵူၺ်းၵႃႈ ပေႃးႁဵတ်းသိုၵ်း 5 ပီတႄႉ တေလႆႈယူႇၸွမ်းပၵ်းပိူင်။ သိုၵ်း 5 ပီ သိုၵ်း 5 ပီၼႆႉ ႁဝ်းၶႃႈသွၼ်ၵၢၼ်သိုၵ်း ပေႃးဝႃႈမီးၼမ်ႉၸႂ် ၼမ်ႉၵတ်ႉ ၵတ်ႉၶႅၼ်ႇၼႆၵေႃႈ သိုၵ်း 5 ပီၼႆႉ ႁဝ်းၶႃႈတၢင်ႇပၼ်ၸၼ်ႉထိုင်ႁူဝ်သိုၵ်းလူင် ႁူဝ်သိုၵ်းလူင်။ ပေႃးဝႃႈသိုၵ်း 5 ပီတဵမ်ၼႆ ႁဝ်းၶႃႈတေပၼ်ဝႂ်မိူဝ်းႁိူၼ်း ၵေႃႈမီးၵိုင်ႇမုင်ႈၵိုၵ်းတူဝ်ၸဝ်ႈၵဝ်ႇ မိူဝ်းႁူဝ်သိုၵ်းလူင် ပေႃးဝႃႈမီးၼမ်ႉၵတ်ႉ။ သင်ဝႃႈသမ်ႉၶႂ်ႈႁဵတ်းတေႃႇလွၼ်ႉသိုၵ်းၼႆၵေႃႈ သမ်ႉႁဵတ်းလႆႈထႅင်ႈၶႃႈ။ သမ်ႉသွၼ်တိင်ႇတၢၼ်း ၶိုၼ်ႈထႅင်ႈၸၼ်ႉၼိုင်ႈ ၶိုၼ်ႈတိင်ႇတၢၼ်း ပေႃးမီးၸၼ်ႉၼႆ ယုၵ်ႉယွင်ႈၶိုၼ်ႈတၢင်ႇပဵၼ်ၵႅမ်ၶုၼ်ႁၢၼ်ၼေႃႈ ပဵၼ်ၶုၼ်ႁၢၼ်ၼေႃႈၼႆ ၶိုၼ်ႈၵႂႃႇၼႆ။ မိူဝ်ႈလဵဝ် ႁဝ်းၶႃႈဝၢင်းဝႆႉပိူင်ၸိူင်ႉၼၼ်ၶႃႈ မိူဝ်ႈလဵဝ်ၼႆႉ။ ၵွပ်ႈၼႆၼႃႇ ၼႃႇဝႃႈ ဢၼ်ၶႂ်ႈမႃးသွၼ် မႃးသွၼ်ၵၢၼ်သိုၵ်းယဝ်ႉၼႆ ၶႂ်ႈသွၼ်မေႃယႃၼႆၵေႃႈ သမ်ႉလႆႈၶႃႈ။ မေႃယႃ ႁူင်းယႃႁဝ်းၵေႃႈ သွၼ်ပၼ်ၼႃႇ။ ၶႂ်ႈသွၼ်ၶွမ်းၼႆၵေႃႈ သမ်ႉလႆႈယူႇဝႆႉ ၵေႃႈႁဵတ်းၵၢၼ်ၵၢၼ်လုမ်း သွၼ်တၢင်းၵၢၼ်လုမ်း ဢၼ်ၼၼ်ႉၵေႃႈလႆႈၶႃႈ။ ၼၼ်ႉမၼ်းပဵၼ်ပိင်ႇၺႃႇ တႃႇတေပူၵ်းပွင်။ မိူဝ်ႈလဵဝ် ႁူင်းႁဵၼ်းဢၼ်ႁဝ်းၶႃႈတေႁၢင်ႈႁႅၼ်းၼႆႉၵေႃႈ မၼ်းပႃးၶႃႈ ၽႃႇသႃႇၵၢၼ်ၶွမ်းၶဝ်ၸိူဝ်းၼႆႉၼႃႇ ၽႃႇသႃႇၵၢၼ်ၶွမ်းၸိူဝ်းၼႆႉပႃး မႃးသွၼ်လႆႈၶႃႈ။ ပီႈၼွင်ႉၵူၼ်းမိူင်းတႆးႁဝ်း ပေႃးမီးၼမ်ႉၸႂ်မႃး ၽႂ်မၼ်းၼႆ ၶႅၼ်းလီၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ဢွၵ်ႇလၢႆးၵၢၼ်ၵႂၢမ်းထၢမ်ၵေႃႈ မီးၶႃႈၼႃႇႁေ ပေႃးပၢတ်ႈၼႃႈၶိုၼ်ႈမႃး လွင်ႈၽၢတ်ႇဢွၵ်ႇ ၽၢတ်ႇဢွၵ်ႇၼႆႉ သူၸဝ်ႈပၼ်မႃးၶႃႈ။ တေၽၢတ်ႇဢွၵ်ႇၶႃႈ ၽၢတ်ႇဢွၵ်ႇၶႃႈၼႆ သွင်ၶေႃႈၼႆႉၶႃႈ ဢမ်ႇလူဝ်ႇလၢတ်ႈၼမ်။ ႁဝ်းၶႃႈတေၽၢတ်ႇဢွၵ်ႇၶႃႈၼႆ ၶႂ်ႈႁူႉ ႁဝ်းၶႃႈဢမ်ႇလူဝ်ႇၽၢတ်ႇဢွၵ်ႇ ႁဝ်းဢဝ်လႆႈသုၼ်ႇတႅပ်းတတ်းႁင်းၶေႃၼႆ ႁႂ်ႈလႆႈႁူႉ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်သုၼ်ႇတႅပ်းတတ်းႁင်းၶေႃၼၼ်ႉ မႃးတေႃႇလွင်းလွင်ႈၽၢတ်ႇဢွၵ်ႇၼၼ်ႉ။ ဢေႃႈၶႃႈ မႂ်ႇသုင်ၶႃႈ ႁဵပ်ႈလွႆး ၸႂ်ႈမႃး။